မိူဝ်ႈၼႆႉ ၶႃႈမႃးၼင်ႈတီႈၼႆႈသေ မႃးတွင်ႈတၵ်ႉပီႈၼွင်ႉၶဝ် လွင်ႈဢၼ်ၽႅၼ်ၵၢၼ်ၼႆႉၶႃႈၼေႃႈ။ လၢႆးၽႅၼ်ၵၢၼ် ဢမ်ႇဝႃႈၽႅၼ်ၵၢၼ်ၼႃႈႁိူၼ်း ဢမ်ႇဝႃႈၽႅၼ်ၵၢၼ်မိူင်း ဢမ်ႇဝႃႈၽႅၼ်ၵၢၼ်သိုၵ်းၶႃႈၼေႃႈ။ ၶႃႈတေမႃးလၢမ်းၶၢတ်ႈလၢမ်းလၢတ်ႈတူၺ်း လွင်ႈၽႅၼ်ၵၢၼ်ၼႆႉၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ လၢႆးၽႅၼ်ၵၢၼ် ပေႃးဢမ်ႇမေႃၽႅၼ်ၵေႃႈ မိူၼ်ၼင်ႇၽႅၼ်ၶေႃးၼႆၵေႃႈ မႅၼ်ႈတႄႉၶႃႈၼေႃႈ။ ၶေႃႈၵႂၢမ်းၸိူဝ်းၼႆႉ ဢမ်ႇၸႂ်ႈဝႃႈလွင်ႈသႄႉ။ ၵူၺ်းၵႃႈ လွင်ႈၽႅၼ်ၵၢၼ်ၼႂ်းၼႃႈႁိူၼ်း ၶႃႈတေလၢတ်ႈၵႂႃႇတင်း လွင်ႈၽႅၼ်ၵၢၼ်ၼႂ်းၼႃႈႁိူၼ်းၼႆႉ ဢီႈသင်ၼႆ ႁဝ်းၶႃႈဝႃႈ ယိူင်းဢၢၼ်းတႃႇၼႃႈႁိူၼ်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်ၼႆ ႁဝ်းၶႃႈမီးတၢင်းၽႅၼ်ၵၢၼ်မၼ်းယူႇ။ လွၵ်းလၢႆးတႃႇတေႁႃငိုၼ်းၵေႃႈ ႁဝ်းႁႃယူႇ။ ၵူၺ်းၵႃႈ ႁဝ်းသမ်ႉ ၽႅၼ်ၵၢၼ်ၽိတ်းတီႈ ၽႅၼ်ၵၢၼ်ဢမ်ႇထုၵ်ႇတၢင်း ဢၼ်ၸိူဝ်းၼႆႉ မၼ်းၸၢင်ႈၶိုၼ်ႈယႂ်ႇ မၼ်းၸၢင်ႈၶိုၼ်ႈယႂ်ႇလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ လၢႆးၽႅၼ်ၵၢၼ်ၼႃႈႁိူၼ်းၼႆႉ တီႈဢၼ်ဢမ်ႇၸၢင်ႈၶိုၼ်ႈယႂ်ႇၼႆႉ ထီႉၼိုင်ႈ လဵၼ်ႈမေးၼွႆႉမေးၼၢင်း၊ ထီႉသွင် လႆႈငိုၼ်းမႃး ၸၢႆႇၵႃႈဝႃႈၵႃႈပဵၼ်၊ ထီႉသၢမ် လႆႈငိုၼ်းမႃး သူႇယႃႈသူႇၽိၼ်ႇ၊ ထီႉသီႇ လႆႈငိုၼ်းမႃး ဢဝ်ၵႂႃႇတေႃႇၵႂႃႇလွင်းၶႃႈၼေႃႈ။ ၸိူဝ်းၼႆႉ မီးတၢင်းယိူင်းဢၢၼ်း တႃႇၶိုၼ်ႈယႂ်ႇၼႂ်းၼႃႈႁိူၼ်း ထၢၼ်ႇလႆႈၵဵဝ်ႇ ဢမ်ႇၶိုၼ်ႈယႂ်ႇလႆႈၶႃႈ ၸိူဝ်းၼႆႉ။ ၼႂ်းသီႇႁူဝ်ၶေႃႈၼႆႉတႄႉ ၽႂ်ႁဵတ်းၵေႃႈ ႁဵတ်းၶေႃႈလႂ် ႁဵတ်းၺႃးၶေႃႈလႂ်ၵေႃႈ ယုပ်ႈယွမ်း ဢမ်ႇဝႃႈပိူၼ်ႈ ဢမ်ႇဝႃႈႁဝ်းၶႃႈၼေႃႈ။ ဢၼ်ၸိူဝ်းၼႆႉ လၢတ်ႈလွင်ႈတႄႉ ပေႃးလၢတ်ႈလွင်ႈတႄႉၼႆႉ ပေႃးလၢတ်ႈလွင်ႈသႄႉၼႆႉ ၸီႉၵႂႃႇႁႃပိူၼ်ႈ 1 ၼိဝ်ႉ မႃးႁႃ 2 ၼိဝ်ႉ 3 ၼိဝ်ႉ 4 ၼိဝ်ႉ မႅၼ်ႈၶႃႈ။ ပေႃးဝႃႈႁဝ်းၶႂ်ႈသမ်ႉတိုၵ်ႉႁဵတ်းယူႇ ပေႃးၶႂ်ႈသမ်ႉပဵၼ်ယူႇ မၼ်းၵေႃႈပႃးႁဝ်းႁႂ်ႈၼႆၶႃႈ။ ပိူင်တႅၵ်ႈမၼ်း ပေႃးဝႃႈၶႃႈသမ်ႉႁဵတ်းယူႇၼႂ်းသၢမ်သီႇၶေႃႈၼႆႉ ပႃးၶႃႈၵေႃႉၼိုင်ႈၶႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်တီႈဢၼ်မႃးလၢတ်ႈၸိူဝ်းၼႆႉ ဢမ်ႇလႆႈဝႃႈသႄႉၵူၼ်းတၢင်ႇၵေႃႉၵူၺ်း ဢမ်ႇလႆႈၼႄပႃးတူဝ်ၸဝ်ႈၵဝ်ႇ ဢမ်ႇၸႂ်ႈၶႃႈ။ မၢင်ၸိူဝ်းမၢင်လွင်ႈ ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉ ပႃးတင်းတူဝ်ႁဝ်းၶႃႈဢေႃႈ တီႈပဵၼ်ယူႇ ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မၢင်ၸိူဝ်းမၢင်လွင်ႈၼၼ်ႉ တီႈႁဝ်းၶႃႈႁူႉတူဝ်ႁဝ်းသေလႄႈ ပဵၼ်ယူႇလူးၸိူင်ႉၼၼ် ပဵၼ်ယူႇလူးၸိူင်ႉၼႆ ၵဝ်ၼႆႉတိုၵ်ႉႁဵတ်းယူႇၸိူင်ႉၼၼ် ၵဝ်ၼႆႉတိုၵ်ႉႁဵတ်းယူႇၸိူင်ႉၼႆ ၶိုၼ်းမူၼ်ႉမႄးတူဝ်ႁဝ်း ဢဝ်တူဝ်ႁဝ်းၶိုၼ်းမႄးၸႂ် ဢဝ်ၸႂ်ႁဝ်းၶိုၼ်းမႄးတူဝ် လွင်ႈၵီႈလိတ်ႈပၼ်ႁႃၸိူဝ်းၼႆႉ ၸွင်ႇၸၢင်ႈလႆႈၶႃႈ။ ပၼ်ႁႃပဵၼ်ယူႇၸိူဝ်းၼႆႉ ပေႃးဢမ်ႇဢဝ်ၸႂ်ႁဝ်းၶိုၼ်းမႃးမႄးတူဝ်ႁဝ်း ပေႃးဢမ်ႇဢဝ်တူဝ်ႁဝ်းၶိုၼ်းမႄးၸႂ်ႁဝ်းလႆႈ ၽၢႆႇၼွၵ်ႈၼႆႉတႄႉ ယိင်ႈပိူၼ်ႈဝၢင်းႁဝ်း ယိင်ႈပိူၼ်ႈသႄႉႁဝ်း ယိင်ႈပိူၼ်ႈၼႄႁဝ်း ယိင်ႈၶႅၼ်းၸႂ်လမ်တေႃႇပိူၼ်ႈ ယိင်ႈၶႅၼ်းၸၢၼ်ႈပိူၼ်ႈ ယိင်ႈၶႅၼ်းၸင်းပိူၼ်ႈ။ ဢၼ်ၼႆႉပဵၼ်လွင်ႈယုပ်ႈယွမ်းၼႂ်းထႃႇၼသုၼ်ႇတူဝ်ၵမ်းလဵဝ်ၶႃႈ။ ယွၼ်ႉပိူဝ်ႈၼႆလႄႈ လၢႆးၽႅၼ်ၵၢၼ်ဝႃႈၼၼ်ႉ ပဵၼ်မႃးၸိူဝ်းၼႆႉ ယုမ်ႇယမ်ဝႃႈမီးၼမ်ၼႃႇၶႃႈၸိူဝ်းၼႆႉ။ သင်ၸိူဝ်ႉဝႃႈ ႁဝ်းၶႃႈၽႅၼ်ၵၢၼ်တႃႇၼႃႈႁိူၼ်းႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် လွင်ႈလဵၼ်ႈၽူႈယႃႈၽူႈယိင်းႁဝ်းၶႃႈဢမ်ႇႁဵတ်း၊ လွင်ႈၽၢႆႇတေႃႇၽၢႆႇလွင်းႁဝ်းၶႃႈ ငိူင်ႉဝႄႈႁႂ်ႈၵႆ၊ လွင်ႈသူႇယႃႈသူႇၽိၼ်ႇ ႁဝ်းငိူင်ႉဝႄႈႁႂ်ႈၵႆ၊ လွင်ႈဢၼ် ၵၢၼ်တေႃႇၵၢၼ်လွင်း ဢမ်ႇယွမ်းဝႃႈယၼ်ၵေႃႈ ငိူင်ႉဝႄႈႁႂ်ႈၵႆ။ ပေႃးၶႃႈႁဵတ်းၸိူင်ႉၼႆလႆႈ ယုမ်ႇယမ်ဝႃႈ ၵူၼ်းၵေႃႉၼၼ်ႉ သမ်ႉမီးတၢင်းၶတ်းၸႂ်ႁဵတ်းၵၢၼ်ယူႇ။ လွင်ႈတၢင်းၽၢၼ်မၼ်းတႄႉ တေၶဝ်ႈယၢပ်ႇယူႇ၊ လွင်ႈတၢင်းမီးမၼ်းတႄႉ ယုမ်ႇယမ်ဝႃႈ တေပဵၼ်မႃးယူႇ။ မိူၼ်ၼင်ႇႁဝ်းၶႃႈ တူၺ်းဢၼ်ပိူၼ်ႈမၢၵ်ႈပိူၼ်ႈမီး တူၺ်းဢၼ်ပိူၼ်ႈႁဵတ်းပိူၼ်ႈသၢင်ႈၸိူင်ႉ မၼ်းၼႄႁၢင်ႈၽၢင်ပၼ် တွၼ်ႈတႃႇၵူၼ်းႁဝ်းၶႃႈၵူႈၵေႃႉ ၸႅင်ႈလႅင်းၶႃႈၼေႃႈ။ မၢင်ၵေႃႉမၢင်ၵူၼ်းၼႆႉ ယွၼ်ႉပိူဝ်ႈသင်လႄႈပိူၼ်ႈမီး၊ ယွၼ်ႉပိူဝ်ႈသင်လႄႈပိူၼ်ႈ ၼႃႈႁိူၼ်းပိူၼ်ႈၵတ်းယဵၼ်၊ ယွၼ်ႉသင်လႄႈၼႃႈႁိူၼ်းပိူၼ်ႈၶိုၼ်ႈယႂ်ႇၼႆႉ ပိူၼ်ႈမီးလွင်ႈၽႅၼ်ၵၢၼ်ၶိုပ်ႈၼႃႈၶႃႈ။ ပိူၼ်ႈဢဝ်တၢင်းဝူၼ်ႉၼႂ်းတူဝ်ၼႂ်းၸႂ်ၸဝ်ႈၵဝ်ႇသေလႄႈ ပူၵ်းပွင်မၼ်းၶိုၼ်း။ ၽႅၼ်ၵၢၼ်ၸိူဝ်းၼႆႉ ၶိုၵ်ႉၶႅမ်ႉ။ ၽႅၼ်ၵၢၼ်တႃႇတေၶိုၵ်ႉၶႅမ်ႉမႃးၸိူဝ်းၼႆႉၼႆႉ သမ်ႉလူဝ်ႇဢီႈသင်မႃး ဢွၼ်တၢင်းလႃႇၼႆႉ လူဝ်ႇပဵၼ်ၵူၼ်းဢၼ် မေႃႁဵၼ်း မေႃႁူႉ မေႃႁႃ၊ မေႃႁဵၼ်း မေႃႁူႉ မေႃႁႃ တီႈလႂ်လႄႈ ႁဵၼ်းၼႂ်းႁူင်းႁဵၼ်း ႁူႉမႃးတင်းၼမ်တင်းလၢႆၶႃႈ။ လိၵ်ႈလၢႆး ပၢႆးႁူႉမႃးၼႆႉ ယုမ်ႇယမ်ဝႃႈ ပေႃးလႆႈႁဵၼ်းလႆႈသွၼ်ၼႆႉ ပၢႆးႁူႉၼႆႉ လႆႈဝႃႈ ၵတ်ႉၶႅၼ်ႇ လူင်ႉလႅၼ်ႇမႃးတႄႉတႄႉ။ ၵမ်းၼႆႉ သမ်ႉလူဝ်ႇမႃးမေႃႁႃၶႃႈ၊ ႁူႉလွင်ႈၵၢၼ်လိၵ်ႈၵၢၼ်လၢႆး ႁူႉလွင်ႈႁဵတ်းလွင်ႈသၢင်ႈသေလႄႈ သမ်ႉဢမ်ႇမႃးႁဵတ်း ဢမ်ႇမႃးႁႃၵေႃႈ ႁူႉလၢႆလၢႆ ဢမ်ႇမီးလွင်ႈသင်။ ႁူႉၵေႃႈ ပႆႇၶႂ်ႈႁူႉၶႃႈလႃႈ။ တၢင်းႁူႉၼႆႉ ႁူႉၼမ်သေလႄႈ မႃးလၢတ်ႈၵေႃႈ မီးလွင်ႈသင် တွၼ်ႈတႃႇၵူၼ်းတင်းၼမ်။ ႁူႉသေလႄႈ သိမ်းဝႆႉယူႇၼႂ်းတူဝ်ၸဝ်ႈၵဝ်ႇၼႆၵေႃႈ ပိူၼ်ႈဝႃႈ ၸဝ်ႈၵဝ်ႇပဵၼ်ၸႂ်ၵူၼ်းႁူႉဝႆႉ။ တေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ယွၼ်းႁႂ်ႈပီႈၼွင်ႉၶဝ် ၵူတ်းလၢႆႉ ၵူတ်းသျႄးပၼ် တိတ်းတၢမ်းပၼ် ၼႂ်းၶွင်ႉယူႇထုပ်ႉၶဝ်လႄႈ ၼႂ်းၾဵတ်ႉပုၵ်ႉၶဝ် တၢင်းႁူႉပဵၼ်သလႅင်းၶႃႈၼေႃႈ။ ဢၼ်ၼႆႉ သင်ပီႈၼွင်ႉၶဝ်ပၼ်ႁႅင်း ၶႃႈတေမႃးတၢင်ႇၶလိပ်ႉၵႂႃႇ ၵူႈဢႃးတိတ်ႉဢႃႉ ၼၼ်ႉၵေႃႈ ၵူႈဝၼ်းဢႃႉ ၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ယူႇတီႈၶၢဝ်းယၢမ်းၶႃႈတၼ်း ပေႃးပဵၼ်ဝၼ်းတိတ်ႉၼႆ ၶႃႈတေၵႆႉၵႆႉမႃး ထၢႆႇၶလိပ်ႉဝီႇတီႇဢူဝ်ႇ ၶႃႈတေတၢင်ႇ ဝၼ်းၸၼ် ၸိူင်ႉၼႆၶႃႈၼေႃႈ။ ပေႃးပဵၼ်ယူႇထုပ်ႉ ၶႃႈတေၵႂႃႇတၢင်ႇ ၼႂ်းၶွင်ႉယူႇထုပ်ႉၶႃႈ ဝၼ်းၸၼ်ၶႃႈ။ ယွၼ်ႉပိူဝ်ႈၼႆလႄႈ လွင်ႈၽႅၼ်ၵၢၼ်ၼႆႉ ပေႃးဢမ်ႇမေႃၽႅၼ်ၵေႃႈ မိူၼ်ၼင်ႇၽႅၼ်ၶေႃး ဢၼ်ဝႃႈၼၼ်ႉၵေႃႈ မႅၼ်ႈတႄႉတႄႉၶႃႈၼေႃႈ။ ၵမ်းၼႆႉ ယိူင်းဢၢၼ်းၽႅၼ်ၵၢၼ်မိူင်းၶႃႈၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈၵၢၼ်မိူင်းၶႃႈ။ ၽၢႆႇပႃႇတီႇၵၢၼ်မိူင်းၵေႃႈ မီးတၢင်းယိူင်းဢၢၼ်း မီးလွင်ႈၽႅၼ်ၵၢၼ် သိုဝ်ႈၽႂ်သိုဝ်ႈမၼ်းၶႃႈၼေႃႈ။ မီးလွင်ႈၽႅၼ်ၵၢၼ်ဝၢၼ်ႈမိူင်း တႃႇတေႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင်ဝၼ်းၼႆႉလႄႈ ဢၼ်ၶဝ်လၢတ်ႈၼႄ ပေႃႈမႄႈၵူၼ်းမိူင်းၼႆႉ လၢတ်ႈၸိူဝ်းၼႆႉၶႃႈ။ တႃႇတေၶိုၼ်ႈယႂ်ႇလၢႆလၢႆ တႃႇတေတူၵ်းတႅမ်ႇၼႆႉ ဢမ်ႇလၢတ်ႈပႃးသေၶေႃႈ ဢမ်ႇၸႂ်ႈၶႃႈ။ ၵႂႃႇတိုၵ်းသူၼ်းၵူၼ်းမိူင်းတီႈလႂ်ၵေႃႈ ၶဝ်လၢတ်ႈလွင်ႈတႃႇၶိုၼ်ႈယႂ်ႇၶႃႈ။ ၵူၺ်းၵႃႈ လွင်ႈတၢင်းႁဵတ်းတၢင်းသၢင်ႈၶဝ်ၼၼ်ႉ ၸွင်ႇၸႂ်ႈလွင်ႈတႃႇၶိုၼ်ႈယႂ်ႇ။ တၢင်းႁဵတ်းတၢင်းသၢင်ႈၶဝ်ၼၼ်ႉ ၸွင်ႇၸႂ်ႈလွင်ႈၶိုၼ်ႈယႂ်ႇဝၼ်းလႂ်ၼႆ တီႈဢၼ်တႆးၼင်ႇၵၼ်သေ တင်ႈပႃႇတီႇမႃးလႄႈ ဢမ်ႇႁူမ်ႈၵၼ်လႆႈ ဢမ်ႇႁၵ်ႉၵၼ်လႆႈ။ ၵူၼ်းမိူင်းၼႆႉ သမ်ႉပဵၼ်ၵူၼ်းမိူင်းလဵဝ်ၵၼ်ၼႃႇ။ ပႃႇတီႇတႆးႁဝ်း သမ်ႉပဵၼ်သွင်ပႃႇတီႇသေလႄႈ ဢမ်ႇႁူမ်ႈၵၼ်လႆႈ ဢမ်ႇႁူမ်ႈၵၼ်ပူၵ်းပွင်လႆႈၼႆႉ ၸွင်ႇၸႂ်ႈလွင်ႈၶိုၼ်ႈယႂ်ႇၶႃႈ ဢမ်ႇၸႂ်ႈၶႃႈ။ ပေႃးႁဵတ်းပႃႇတီႇၵဝ် ပႃႇတီႇမႂ်း ပႃႇတီႇၵွင်ၸႆး ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ ပဵၼ်သိူဝ်ၽႂ်သိူဝ်မၼ်း ၸွင်ႇပိူၼ်ႈသမ်ႉတေသၢင်ႈၵိၼ်ႁဝ်းယဝ်ႉၶႃႈလႃႇ။ ပေႃးႁဝ်းပဵၼ်သွင်ဢၼ်ၼႆ ပိူၼ်ႈတေဢဝ်ငဝ်းလၢႆးတိုဝ်ႉတၢင်း တီႈႁဝ်းႁၼ်ၽိတ်းႁၼ်ပိူင်ႈ တီႈႁဝ်းဢမ်ႇႁူမ်ႈၵၼ်လႆႈ တီႈႁဝ်းဢမ်ႇႁွမ်းၵၼ်လႆႈ တီႈႁဝ်းႁဵတ်းၵၢၼ်ဝၢၼ်ႈၵၢၼ်မိူင်း ႁဵတ်းၵၢၼ်ဝၢၼ်ႈၵၢၼ်မိူင်း ဢမ်ႇၸွမ်းၵၼ်လႆႈ ဢမ်ႇႁွမ်းၵၼ်လႆႈၼႆ ပိူၼ်ႈတေယူႇၼႂ်းၵႄႈၵၢင်သေလႄႈ မႃးသႄႉ မႃးသေႃႇယုင်ႈပူင်းၸႃႉ ႁဵတ်းႁႂ်ႈႁဝ်းႁၼ်ၽိတ်းႁၼ်ပိူင်ႈၵၼ်ၵႂႃႇတိၵ်းတိၵ်းၶႃႈ။ ၼင်ႇႁိုဝ်ႁဝ်းတေဢမ်ႇႁူမ်ႈၵၼ်လႆႈၼၼ်ႉ ပိူၼ်ႈၵေႃႈႁႃတိုဝ်ႉတၢင်းသေလႄႈ ၸွမ်းသေႇ ၸွမ်းတမ် ၸွမ်းယႃႉတိၵ်းတိၵ်းၶႃႈ။ ပေႃးပဵၼ်မႃးၸိူဝ်းၼၼ်ႉၼႆ ပႃႇတီႇႁဝ်းၶႃႈၵေႃႈ ပေႃးဢမ်ႇႁူမ်ႈၵၼ်လႆႈၵေႃႈ တေႁဵတ်းႁိုဝ် ပူၵ်းပွင်ဝၢၼ်ႈမိူင်းႁဝ်းလႆႈၶႃႈလႃႇ။ တႃႇတေပူၵ်းပွင်ဝၢၼ်ႈမိူင်းႁဝ်းလႆႈၼၼ်ႉ လူဝ်ႇႁႃလွင်ႈၽွမ်ႉႁူမ်ႈမႃးလႆႈၵွၼ်ႇ ၸင်ႇၸၢင်ႈပူၵ်းပွင်ဝၢၼ်ႈမိူင်းႁဝ်းၶႃႈလႆႈ။ လွင်ႈတႃႇတေလႆႈသဵင်ၵၢင်ၸႂ် ဢၼ်ယိင်ႈယႂ်ႇ ဢၼ်ၶိုၵ်ႉၶႅမ်ႉ ဢၼ်လႆႈမႃးၶႃႈၼႅၼ်း ၼမ်လိူဝ်သေပိူၼ်ႈၼၼ်ႉ ႁဝ်းလူဝ်ႇႁူမ်ႈၵၼ်သေလႄႈ ႁဵတ်းဢမ်ႇၸႂ်ႈၶႃႈ။ တႃႇတေလႆႈသဵင်ၵၢင်ၸႂ်ၵူၼ်းမိူင်းတင်းၼမ်ၼၼ်ႉ ပေႃးဝႃႈႁဝ်းဢမ်ႇႁူမ်ႈၵၼ်ၼႆ ၸုမ်းၼိုင်ႈၵေႃႈၵႂႃႇပၼ်သိူဝ်ၽိူၵ်ႇ ၸုမ်းၼိုင်ႈၵေႃႈၵႂႃႇပၼ်ႁူဝ်သိူဝ်။ ပေႃးဢမ်ႇႁူမ်ႈၵၼ်ၼႆ တေသဵင်ၵၢင်ၸႂ်ၼမ်ၶႃႈ။ ၵမ်းၼႆႉ လိူဝ်သေၼၼ်ႉၵေႃႈ ဢၼ်ပဵၼ်ပဢူဝ်းပလွင် ၶဝ်ၵေႃႈမီးပႃႇတီႇၶွင်ၶဝ်ထႅင်ႈဢႃႉ။ ၶဝ်ၵေႃႈတွတ်ႈပၼ်ပႃႇတီႇပဢူဝ်းၶဝ် တွတ်ႈပၼ်ပႃႇတီႇပလွင်ၶဝ် တွတ်ႈပၼ်ပႃႇတီႇမူးသိူဝ်းၶဝ် လႃးႁူႇၶဝ်။ သဵင်ၵၢင်ၸႂ်လႄႈ သဵင်ႁူဝ်ၸႂ် ဢၼ်ၶႅပ်းၵၢင်ၸႂ် ပႃႇတီႇတႆးႁဝ်းၶႃႈ ဢၼ်လႂ်တေလႆႈၼမ်ၶႃႈ။ ဢၼ်လႂ်ၵေႃႈဢမ်ႇလႆႈၼမ်ၶႃႈၼေႃႈ ပေႃးဢမ်ႇႁူမ်ႈၵၼ်။ မၼ်းပဵၼ်ၸိူင်ႉၼႆ သင်ႁူမ်ႈၵၼ်လူး ပႃႇတီႇတႆးႁဝ်းၶႃႈၼႆႉ မီးဢၼ်လဵဝ်ယဝ်ႉ။ ႁူဝ်သိူဝ်ၽိူၵ်ႇ မႃးႁူမ်ႈၵၼ်ပဵၼ်ဢၼ်လဵဝ်ယဝ်ႉ။ တႆးႁဝ်းၶႃႈၵႂႃႇတွတ်ႈပၼ်ပႃႇတီႇႁူဝ်သိူဝ် ပၼ်ႁူဝ်သိူဝ်ၽိူၵ်ႇ ႁူဝ်သိူဝ်ၽိူၵ်ႇၼႆႉၶႃႈၼေႃႈ။ ပႃႇတီႇသိူဝ်ၽိူၵ်ႇၼၼ်ႉ တူဝ်မၼ်းဝႆႉလႄႈ ဢဝ်ႁူဝ်မၼ်း ႁူဝ်သိူဝ်ၼၼ်ႉ မႃးသႂ်ႇပၼ်ႁဵတ်းႁူဝ်မၼ်းၶႃႈလႄႈ မႃးႁူမ်ႈၵၼ်ပဵၼ်တူဝ်လဵဝ်ၶႃႈလႄႈ။ တႆးႁဝ်း ႁဵတ်းႁိုဝ်ၵေႃႈ သဵင်ၵၢင်ၸႂ်တႆးႁဝ်း ၶႅပ်းၵၢင်ၸႂ်တႆးၼၼ်ႉ တိုၼ်းတေလႆႈၼမ်သေ တၢင်ႇၸၢဝ်းၶိူဝ်း ၼႄႈၼွၼ်းဢမ်ႇႁၢင်ႉၶႃႈၼေႃႈ။ ပဵၼ်ၸိူင်ႉၼႆ။ ဢၼ်ၼႆႉလၢတ်ႈလွင်ႈ ၽႅၼ်ၵၢၼ်ပႃႇတီႇႁဝ်းၶႃႈၼေႃႈ။ ၵမ်းၼႆႉ ၽႅၼ်ၵၢၼ်ပႃႇတီႇႁဝ်းၸိူဝ်းၼႆႉလႄႈ ပေႃးဢမ်ႇႁူမ်ႈၵၼ်လႆႈၵေႃႈ မိူၼ်ၼင်ႇပႃႇတီႇႁဝ်းၼၼ်ႉၵေႃႈ မိူၼ်ၼင်ႇၽႅၼ်ၶေႃးၶိုၼ်း ၶေႃးပႃႇတီႇႁဝ်းၶိုၼ်းၵူၺ်းၶႃႈ။ ၽႅၼ်ၶေႃးပႃႇတီႇႁဝ်းၸိူင်ႉႁိုဝ်ၼႆ ပဵၼ်တိၼ်ပိူၼ်ႈသႄႉလဵၼ်ႈ ပဵၼ်တိၼ်ပိူၼ်ႈထၢင်ႇလဵၵ်ႉ ပိူၼ်ႈမႃးဢဝ်ၶႃႈဝၢၼ်ႈၵူၼ်းမိူင်းၵႂႃႇ ၽႅၼ်ၶေႃးၵႂႃႇ ႁၢမ်းတၢႆၽႅၼ်တၢႆၵႃႈလႂ်။ ၽၢႆႇပႃႇတီႇႁဝ်းၶႃႈ ဢမ်ႇၸၢင်ႈမႃးလၢတ်ႈၵႂၢမ်းဢီႈသင် ဢမ်ႇၸၢင်ႈမႃးတူင်ႉၼိုင်ဢီႈသင် မၢင်ၸိူဝ်းမၢင်လွင်ႈ မိူၼ်ၼင်ႇႁဝ်းၶႃႈႁၼ်မႃး ယိၼ်းမႃးၸိူင်ႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ပႃႇတီႇႁဝ်းၶဝ် ႁဵတ်းမႃးပီယၢဝ်းၶၢဝ်းႁိုင် တေႃႇထိုင်ဝၼ်းမိူဝ်ႈၼႆႉၼႆၵေႃႈ ဢဝ်ၵုင်ႇၶုၼ်းမုၼ်ငဝ်းယူႇၶႃႈ။ လီသေႁဝ်းၶႃႈ ဢမ်ႇမီးပႃႇတီႇသေဢိတ်း ၵေႃႈလီယူႇၶႃႈ။ လီယဝ်ႉ ၼင်ႇႁိုဝ်တေလီထႅင်ႈဝႃႈၼၼ် ႁဝ်းၶႃႈမႃးလၢတ်ႈၼႄ လွၵ်းလၢႆးဝႃႈ လွင်ႈၽႅၼ်ၵၢၼ်ပႃႇတီႇႁဝ်းၵၼ်ၼၼ်ႉၶႃႈၵႃႈ။ ၶႃႈလၢတ်ႈၼႆႉ ဢမ်ႇၸႂ်ႈလႄႈႁူႉၼႃႇသေလႄႈမႃးလၢတ်ႈ ဢမ်ႇၸႂ်ႈႁူႉၼႃႇလႄႈမႃးထတ်းသၢင် ဢမ်ႇႁူႉ ဢမ်ႇၸႂ်ႈလႄႈဝႃႈ ႁူႉၼႃႇၵႄႈၼႃႇ ယၢမ်ႈပဵၼ်ၽၢႆႇပႃႇတီႇ ဢၼ်ၼႆႉၼႃႇသေလႄႈမႃးလၢတ်ႈ ၸႂ်ႈၶႃႈၼေႃႈ။ ဢိင်ၼိူဝ်ပဵၼ်ၵူၼ်းၵႆႉလၢတ်ႈ ဢိင်ၼိူဝ်ၵူၼ်းပဵၼ်ၵူၼ်း ၶႂ်ႈဢုပ်ႇၶႂ်ႈလၢတ်ႈ ၵၢၼ်ႁၵ်ႉၸိူဝ်ႉႁၵ်ႉၶိူဝ်း ၵၢၼ်ဝၢၼ်ႈၵၢၼ်မိူင်း မိူၼ်ပိူၼ်ႈလႄႈ မႃးလၢတ်ႈၵၼ်ၼၼ်ႉၵူၺ်း။ ၸိုဝ်ႈလႄႈဢမ်ႇၸႂ်ႈ ထတ်းသၢင်ဝူၼ်ႉတူၺ်းၶႃႈၼေႃႈ။ လွင်ႈၽၢႆႇပႃႇတီႇၵၢၼ်မိူင်းႁဝ်းၶႃႈ သင်ဝႃႈလႆႈယိၼ်းၵႂႃႇ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉၼႆၵေႃႈ ၽိတ်းၶေႃႈလႂ်ၼႆၵေႃႈ ပွႆႇဝၢင်း၊ တီႈဢၼ်တေထုၵ်ႇမႅၼ်ႈၼႆၵေႃႈ ႁႂ်ႈၵဵပ်းဢဝ်ၵၼ်ၼေႃႈ။ သင်ၸိူဝ်ႉဝႃႈၶႂ်ႈၵဵပ်း ယုမ်ႇယမ်ဝႃႈ ၽၢႆႇပႃႇတီႇၵၢၼ်မိူင်းၼႆႉတႄႉ လွင်ႈၵၢၼ်မိူင်းၼႆႉ ၶဝ်တိုၼ်းလဵပ်ႈႁဵၼ်းမႃးတဵမ်ထူၼ်ႈၼႃႇယဝ်ႉ။ ၵူၺ်းၵႃႈ လဵပ်ႈႁဵၼ်းမႃးတဵမ်ထူၼ်ႈသေလႄႈ ၶဝ်ဢမ်ႇႁဵတ်းတဵမ်ထူၼ်ႈၵၼ်ၼၼ်ႉႁႃႉၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ႁူႉသေလႄႈ တင်ႈၸႂ်ႁဵတ်းႁႃႉၼႆၵေႃႈ ၸၢင်ႈပဵၼ်လႆႈၶႃႈၼေႃႈ။ ပိူၼ်ႈဝႃႈ ၵူၼ်းႁူႉသေလႄႈ ႁဵတ်းၵႅင်ႈဢမ်ႇႁူႉၼႆႉ ၸၢင်ႈႁဵတ်းႁႂ်ႈဝၢၼ်ႈမိူင်းႁဝ်းၶႃႈ လူႉသုမ်းယွၼ်ႉမၼ်းလႆႈၼႆၶႃႈ။ ပေႃးပဵၼ်ၵူၼ်းႁဵတ်းၵၢၼ်မိူင်းၶႃႈၼေႃႈ၊ ၵူၼ်းႁဵတ်းၵၢၼ်ၼႃႈႁိူၼ်းၵေႃႈတွၼ်ႈၶႃႈၼေႃႈ၊ ႁူႉလွင်ႈၵၢၼ်ၼႃႈႁိူၼ်းသေလႄႈ ဢမ်ႇႁဵတ်းၵႅင်ႈ ဢမ်ႇႁူႉၵၢၼ်ၼႃႈႁိူၼ်းၼႆၵေႃႈ ၼႃႈႁိူၼ်းၸၢင်ႈလူႉၸွမ်းမၼ်း ၸၢင်ႈပဵၼ်လႆႈၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးႁူႉယူႇလႄႈဢမ်ႇႁဵတ်း ႁူႉယူႇလႄႈဢမ်ႇသၢင်ႈ ၵေႃႈၸၢင်ႈလူမ်ႉ ၸၢင်ႈလူႉ ၸၢင်ႈသုမ်း ၸိူဝ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ လၢႆးၽႅၼ်ၵၢၼ် ၽၢႆႇပႃႇတီႇႁဝ်းၶႃႈ လၢတ်ႈမွၵ်ႈၵႃႈၼႆႉၶႃႈ၊ လၢတ်ႈၼမ်ၵူဝ်ၽိတ်းၼမ်။ သင်ၸိူဝ်ႉဝႃႈထုၵ်ႇမႅၼ်ႈၼႆၵေႃႈ ယိၼ်းၸူမ်းၶႃႈၼေႃႈ။ ၵမ်းၼႆႉ ၶႃႈတေမႃးလၢတ်ႈလွင်ႈၽႅၼ်ၵၢၼ် တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈ။ တပ်ႉသိုၵ်းၼႂ်းမိူင်းတႆးႁဝ်းၶႃႈ ဢမ်ႇဝႃႈမူႇလႂ် ဢမ်ႇဝႃႈၸုမ်းလႂ် ၶဝ်မီးၽႅၼ်ၵၢၼ်ၵူႈမူႇၵူႈၸုမ်းၶႃႈ။ လွၵ်းလၢႆးၽႅၼ်ၵၢၼ်ၶဝ်ၼၼ်ႉ ယိူင်းဢၢၼ်းဢီႈသင်၊ ယိူင်းဢၢၼ်းတႃႇလႆႈမႃးမိူင်းၵွၼ်းၶေႃၼႆႉ ၵမ်ႈပႃႈၼမ်ၶႃႈ။ ၶႂ်ႈဝႃႈ ဝူၼ်ႉၸိူင်ႉၼၼ် ၵူႈမူႇၵူႈၸုမ်းၶႃႈ။ လၢတ်ႈၼႄပေႃႈမႄႈၵူၼ်းမိူင်းၵေႃႈ ယိူင်းဢၢၼ်းတႃႇမိူင်းတႆးႁဝ်းၶႃႈ ၵတ်းလီယဵၼ်လီ ႁႂ်ႈလႆႈမႃး တီႇမူဝ်ႇၶရေႇၸီႇ ၾႅတ်ႇတရႄႇ ၸႅတ်ႈၸၢင်ႇ တၢင်းယိူင်းဢၢၼ်းတပ်ႉသိုၵ်းၶႃႈ ဢမ်ႇဝႃႈၽၢႆႇလႂ် မုင်ႈမွင်းၸိူဝ်းၼႆႉလၢႆလၢႆၶႃႈ။ ၶဝ်မီးလွင်ႈၽႅၼ်ၵၢၼ်ၸိူဝ်းၼႆႉ ၵူၺ်းၵႃႈႁူႉယဝ်ႉဢႃႈ လွင်ႈၽႅၼ်ၵၢၼ်တႃႇ တပ်ႉသိုၵ်းၼႂ်းမိူင်းတႆးႁဝ်းၼႆႉၼႆႉ ယိူင်းဢၢၼ်းၽႅၼ်ၵၢၼ်တီႇမူဝ်ႇၶရေႇၸီႇ လွင်ႈၽဵင်ႇပဵင်းတႃႇၵူႈၸၢဝ်းၶိူဝ်းၼႆႉ ၽၢႆႇၽူႈၶဵၼ်ၼႆႉႁူႉယဝ်ႉၶႃႈ။ ပိူၼ်ႈႁူႉယဝ်ႉ လွင်ႈၽႅၼ်ၵၢၼ် ၽၢႆႇတပ်ႉသိုၵ်းၼႆႉ ၵူၺ်းၵႃႈႁူႉယဝ်ႉလႄႈ တင်းဢၼ်ၽႅၼ်ၵၢၼ်လႄႈ ဢၼ်ပဵၼ်ယူႇၼႆႉ ၸွင်ႇၺႃးၵၼ်ၶႃႈ။ ယိူင်းဢၢၼ်းတႃႇမိူင်းတႆးၶႃႈ ၵွၼ်းၶေႃလႆႈမႃးမိူင်း ၾႅတ်ႇတရႄႇ တီႇမူဝ်ႇၶရေႇၸီႇ ၽဵင်ႇပဵင်းၼႆၶႃႈၼေႃႈ။ ၸဵမ်ၼႂ်းဝဵင်းဝၢၼ်ႈၼွၵ်ႈ ႁႂ်ႈမီးသုၼ်ႇ ၽဵင်ႇပဵင်းၵၼ် သုၼ်ႇဢၼ်ဝႃႈၼၼ်ႉၼႆႉ သုၼ်ႇလႆႈသုၼ်ႇပဵၼ် ဢမ်ႇဝႃႈၶိူဝ်းလႂ် ဢမ်ႇဝႃႈၶိူဝ်းၽႂ် သုၼ်ႇလႆႈသုၼ်ႇပဵၼ်ၼႆႉ မုင်ႈမွင်းၵူႈၵေႃႉ မုင်ႈမွင်းၵူႈၼႃႈႁိူၼ်း မုင်ႈမွင်းၵူႈဝၢၼ်ႈၵူႈမိူင်းၶႃႈ။ သုၼ်ႇလႆႈသုၼ်ႇပဵၼ်ၼႆႉၶႃႈၼႃႇ သုၼ်ႇလႆႈသုၼ်ႇပဵၼ်ၼႆႉ မၼ်းၽဵင်ႇပဵင်းၵၼ်။ ပေႃးသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၼႆႉ ၶႂ်ႈပဵၼ်ၶိူဝ်းလႂ်ၶိူဝ်းၶႃႈလႃႈ မႃးပူၵ်းပွင်ႁဝ်းၼၼ်ႉ ယုမ်ႇယမ်ဝႃႈ ဢမ်ႇမီးၽႂ်သၢၼ်ၶတ်းမၼ်း ယွၼ်ႉပိူဝ်ႈဝႃႈ ႁဵတ်းပၼ်တီႇမူဝ်ႇၶရေႇၸီႇ လွင်ႈၽဵင်ႇပဵင်းၵၼ်။ လွင်ႈၽဵင်ႇပဵင်းၼႆႉ ဢမ်ႇဝႃႈဝႃႉ ဢမ်ႇဝႃႈပဢူဝ်း ဢမ်ႇဝႃႈပလွင် ဢမ်ႇဝႃႈတႆး ဢမ်ႇဝႃႈလႃးႁူႇ ဢႃႇၶႃႇ ထၼု ထၼေႃးၶႃႈၼေႃႈ ဢမ်ႇဝႃႈၶႄႇၶၢင်ယၢင်းတႆး ဢမ်ႇဝႃႈတႆးလမ်တႆးလႅင် တႆးလိၼ်တႆးလၢႆး တင်းမူတ်းတင်းသဵင်ႈၸိူဝ်းၼႆႉ ယုမ်ႇယမ်ဝႃႈ ၵူႈၵေႃႉၵျိူၵ်ႈၶႃႈ။ ပေႃးၵူႈၵေႃႉဢမ်ႇၵျိူၵ်ႈၼႆ ၼႂ်းမိူင်းၵျႃႇပၢၼ်ႇ ဢမေႇရိၵၢၼ်ႇဝႃႈၼၼ်ႉၼႆႉ ပိူၼ်ႈပေႃးဢဝ်ၶဝ်ပဵၼ်မၢႆၼိုင်ႈယူႇၶႃႈလူး မိူဝ်ႈလဵဝ်ၼႆႉ ၼႂ်းၵမ်ႇၽႃႇၼႆႉ ၼႂ်းလူၵ်ႈၵမ်ႇၽႃႇ ပုၼ်ႈဢေးသျႃးၵၢၼ် ပုၼ်ႈၵူၼ်းႁဝ်းၶႃႈ တင်းမူတ်းတင်းသဵင်ႈၸိူဝ်းၼႆႉ ဢမေႇရိၵၢၼ်ႇၶဝ်ၼႆႉပဵၼ် ဢၼ်ၵူၼ်းၼႂ်းၵမ်ႇၽႃႇတင်းၼမ် ႁၼ်ဝႃႈၶဝ်ၼႆႉ ႁဵတ်းလွင်ႈၽဵင်ႇပဵင်းတီႇမူဝ်ႇၶရေႇၸီႇၼႆၶႃႈၼေႃႈ။ လႄႈ ပေႃးလွင်ႈၼႂ်းၵမ်ႇၽႃႇၼႆႉ ဢၼ်ပဵၼ်ၵူႈမိူင်းမိူင်းၼႆႉ ႁၼ်ၼႂ်းၵမ်ႇၽႃႇပဵၼ်မၢႆၼိုင်ႈယူႇယဝ်ႉၶႃႈၼႃႇ ဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်ပဵၼ်မၢႆသွင်ၵမ်ႇၽႃႇသမ်ႉ ပဵၼ်ဢၼ်လႂ် ပဵၼ်ၶႄႇၶႃႈၼေႃႈ။ မၢႆသွင် ၼႂ်းၵမ်ႇၽႃႇၼႆႉ ပဵၼ်ၶႄႇသေတႃႉၼႆၵေႃႈ ၵူၺ်းၵႃႈ ၶႄႇၼႆႉသမ်ႉ ပဵၼ်ပၵ်းပိူင်ၶွမ်ႇမိဝ်ႇၼိတ်ႉၼႆၶႃႈၼႃႇၼေႃႈ။ ပီႈၼွင်ႉၶဝ် တေႁူႉၵၼ် ပၵ်းပိူင်ၶွမ်ႇမိဝ်ႇၼိတ်ႉၼႆႉ လီႁႃႉ ဢမ်ႇလီႁႃႉၼႆၵေႃႈ ဝူၼ်ႉဢဝ်ၼႆၶႃႈၼေႃႈ။ ပေႃးဝႃႈဢမ်ႇလီ ႁဵတ်းသင်မိူင်းသမ်ႉၶိုၼ်ႈယႂ်ႇ၊ ပေႃးဝႃႈလီဢိူဝ်ႈ ႁဵတ်းသင်လႄႈ ၵူၼ်းဢမ်ႇပေႃးလႆႈၸႂ် ပၵ်းပိူင်ၶွမ်ႇမိဝ်ႇၼိတ်ႉၼႆၶႃႈၼႃႇ။ ပၵ်းပိူင်ၶွမ်ႇမိဝ်ႇၼိတ်ႉၼႆႉ ဢဝ်ဝႃႇတပဵၼ်ယႂ်ႇ ဢဝ်ၶိူဝ်းၸဝ်ႈၵဝ်ႇပဵၼ်ယႂ်ႇသေလႄႈ လွင်ႈလႅတ်းၸဝ်ႈၵဝ်ႇပဵၼ်ယႂ်ႇသေလႄႈ ၶႂ်ႈမိပ်ႇၶႂ်ႈမၢင် ဢၼ်တီႈမႃးၶတ်းၶႅင်ႈၶတ်းၶႃ ဢၼ်တီႈဢမ်ႇထုၵ်ႇၼႃႈထုၵ်ႇတႃၸဝ်ႈၵဝ်ႇၼၼ်ႉ ပတ်ႉႁဵတ်းၼၼ်ၶႃႈၼေႃႈ။ တၢင်းယိူင်းဢၢၼ်းတီႈဢၼ်ဝႃႈ ၶွမ်ႇမိဝ်ႇၼိတ်ႉၼႆႉၵေႃႈ ယိူင်းဢၢၼ်းပဵၼ်မၢႆၼိုင်ႈၼႂ်းၵမ်ႇၽႃႇၼႆၶႃႈ။ ဝၼ်းတၢင်းၼႃႈ ၶဝ်ဝူၼ်ႉဝႆႉၸိူင်ႉၼႆၶႃႈ။ ၵူၺ်းၵႃႈ တေပဵၼ်လႆႈႁႃႉ ဢမ်ႇပဵၼ်လႆႈ ဝၼ်းတၢင်းၼႃႈမၼ်းတႄႉ တေဢမ်ႇလွတ်ႈၵူၼ်းတင်းၼမ် တေလႆႈႁူႉၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈမႃးဝူၼ်ႉတူၺ်းဝႃႈ ပၵ်းပိူင် တီႇမူဝ်ႇၶရေႇသီႇလႄႈ ၶွမ်ႇမိဝ်ႇၼိတ်ႉ မႃးလၢတ်ႈပဵၼ်ပိူင်တႅၵ်ႈဝႆႉၶႃႈၼေႃႈ။ ၶႃႈၵေႃႈဢမ်ႇႁူႉလွင်ႈမိူင်းၶႄႇယၢင်ႇတႄႉတႄႉၵေႃႈ ၶႃႈၵေႃႈဢမ်ႇႁူႉလွင်ႈမိူင်းၵႄႇပၢၼ်ဢမေႇရိၵၢၼ်ႇ ၶႃႈၵေႃႈဢမ်ႇလႆႈယူႇၼႂ်းတူၺ်းတႄႉတႄႉ ဢမ်ႇလႆႈယူႇၼႂ်းတူၺ်းၶႃႈၼေႃႈ လႆႈတူၺ်းၼိူဝ်ၽေးၼိူဝ်လႅင်းၸိူင်ႉၼႆၵူၺ်း။ ပၵ်းပိူင်ၶွမ်ႇမိဝ်ႇၼိတ်ႉလႄႈ ပၵ်းပိူင်တီႇမူဝ်ႇၶရေႇသီႇ ဢၼ်ပဵၼ်ယူႇဝၼ်းမိူဝ်ႈၼႆႉ ၸွင်ႇၶဝ်ႈမၢင်ၵၼ်ၶႃႈ။ ၵႂႃႇမၢင်ၵၼ်တီႈယူႇၶရဵၼ်းၶႃႈ။ ၽၢႆႇယူႇၶရဵၼ်းၵေႃႈ တီႇမူဝ်ႇၶရေႇသီႇ ပၼ်ႁႅင်းၶႃႈၼေႃႈ။ ၽၢႆႇရတ်ႉသျႃးၵေႃႈ ၽၢႆႇၶွမ်ႇမိဝ်ႇၼိတ်ႉ ပၼ်ႁႅင်းၶႃႈ။ မိူၼ်ၼင်ႇ ၶွမ်ႇမိဝ်ႇၼိတ်ႉလႄႈ တီႇမူဝ်ႇၶရေႇသီႇ တိုၵ်းၵၼ်ယူႇယဝ်ႉၶႃႈ တင်းတီႈမိူင်းရတ်ႉသျႃး ယူႇၶရဵၼ်းၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ယူႇၼႂ်းမိူင်းတႆးၵေႃႈ မိူၼ်ၼင်ႇ မိူင်းယူႇၶရဵၼ်း ရတ်ႉသျႃး တိုၵ်းၵၼ်ယဝ်ႉၶႃႈ။ မႃးတူၺ်း ဢမ်ႇလိူဝ် ၼႂ်းၸိူဝ်ႉၶိူဝ်းတႆးၵေႃႈ တေႃႇတႆးၶႃႈၵေႃႈ ဢမ်ႇထုၵ်ႇမႅၼ်ႈၵၼ်ၶႃႈၼေႃႈ။ ၼႆႉၶႂ်ႈမိူၼ်ၼင်ႇဝႃႈ တီႇမူဝ်ႇၶရေႇသီႇလႄႈ ၶွမ်ႇမိဝ်ႇၼိတ်ႉ တိုၵ်းၵၼ်ၶႃႈၼႆႉ ၶႂ်ႈမိူၼ်ၼၼ်လႄႈ။ ၵမ်းၼႆႉ ၶႃႈလၢတ်ႈလွင်ႈၽႅၼ်ၵၢၼ်ၶိုၼ်းတေႃႇၶႃႈၼေႃႈ။ ပိူၼ်ႈႁူႉလွင်ႈၽႅၼ်ၵၢၼ်တႆးႁဝ်းၶႃႈ ၸိူဝ်းၼႆႉသေလႄႈ ၼင်ႇႁိုဝ်တႆးႁဝ်းၶႃႈ တေဢမ်ႇမီးႁႅင်း၊ ၼင်ႇႁိုဝ်ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈ တေဢမ်ႇထုၵ်ႇမႅၼ်ႈၵၼ်။ ႁဝ်းမီးၽႅၼ်ၵၢၼ်တႃႇမိူင်းတီႇမူဝ်ႇၶရေႇသီႇ လွတ်ႈလႅဝ်းသဝ်းၶေႃသေတႃႉၵေႃႈ ပိူၼ်ႈႁူႉလွင်ႈၽႅၼ်ၵၢၼ်ႁဝ်းသေလႄႈ ပိူၼ်ႈလႅတ်းလိူဝ်သေႁဝ်း၊ ပိူၼ်ႈမႃးၵဝ်းႁဝ်းတႅၵ်ႇၵၼ် ပဵၼ်လၢႆမူႇလၢႆၸုမ်းၶႃႈၼေႃႈ။ ပွတ်းၼႆႉဢဝ်ပဵၼ် ၶဵတ်ႇပူၵ်းၶွင်းပီႈၼွင်ႉဝႃႉ၊ ပွတ်းၼႆႉပဵၼ်ၶဵတ်ႇပူၵ်းၶွင်းၽိသဵတ်ႇမိူင်းလႃးၶႃႈၼေႃႈ၊ ပွတ်းၼႆႉဢဝ်ပဵၼ်ၶဵတ်ႇပူၵ်းၶွင်း ပီႈၼွင်ႉတဢၢင်းၵႂႃႇဢဝ်ၶႃႈ။ ၶဵတ်ႇၼႆႉပဵၼ်ၶဵတ်ႇပူၵ်းၶွင်း ၵူဝ်းၵၢင်ႉၶႃႈၼေႃႈ၊ ၵူဝ်းၵၢင်ႉၼႆၶႃႈ။ ပွတ်းၼႆႉပဵၼ်ၶဵတ်ႇပူၵ်းၶွင်း ယင်းၶႃႈ ယၶႅင်ႇၼႆၶႃႈၼေႃႈ။ ဢဝ်ပဵၼ်ၸိူင်ႉၼႆၵႂႃႇတႄႉ သႂ်ႇသႂ်ႇမႃးၵေႃႈ တေမီးမႃး ၶဵတ်ႇပူၵ်းၶွင်း ပီႈၼွင်ႉပဢူဝ်းထႅင်ႈ။ ပိူၼ်ႈႁူႉလွင်ႈတၢင်းၸိူဝ်းၼႆႉလႄႈ ပိူၼ်ႈမႃးၸႅၵ်ႇပၼ်ႁဝ်း ၼင်ႇႁိုဝ်ႁဝ်းတေဢွၼ်ၵၼ်မဝ်းၸွမ်း တီႈၶဵတ်ႇၽႂ်ၶဵတ်ႇမၼ်း ၼႃႈတီႈၵဝ်ၼႃႈတီႈမၼ်းၼႆ။ ပေႃးမၼ်းပဵၼ်ၸိူင်ႉၼႆ တႃႇမိူင်းႁဝ်းၶႃႈတေၵတ်းယဵၼ်ၼႆ မၼ်းမီးၶႃႈ။ သိုၵ်းႁဝ်းၶႃႈၵေႃႈ ပဵၼ်ၸုမ်းလဵၵ်ႉလဵၵ်ႉလွၵ်ႉလွၵ်ႉဝႆႉၶႃႈၼႃႇ။ ၶိူဝ်းႁဝ်းၶႃႈ ၶိူဝ်းလဵၵ်ႉၶိူဝ်းလွၵ်ႉၼႆၵေႃႈ ဢဝ်မိူင်းၶႃႈပဵၼ်ပိတ်းပဵၼ်ပွတ်းပႅတ်ႈလႄႈ မၢၼ်ႈမၼ်းၵေႃႈ သမ်ႉၸွမ်းၸိမ်ယူႇၼႂ်းမိူင်းတႆးႁဝ်း ၵူႈတီႈၵူႈတၢင်းထႅင်ႈဢေႃႈ။ တႃႇတေၵတ်းယဵၼ်တီႈႁိုဝ် မီးယူႇၶႃႈလႃႇ။ ၵမ်းၼႆႉ ႁဵတ်းဝႃႈ ၽူႈၶဵၼ်ပဵၼ်မၢၼ်ႈမၢင်ႇမၢင်မႃး ဢဝ်ဝႃႈပဵၼ်လၢႆမူႇလၢႆၸုမ်း ၵမ်းၼႆႉ ၶႅၼ်ၵၼ်ၼႃႈတီႈၶႃႈမၼ်း။ ၵဝ်ၶႅၼ်မႂ်းပွတ်းၼႆႉ မႂ်းၶႅၼ်ၵဝ်ပွတ်းၼႆႉ မႂ်းၶဝ်ႈမႃးၼႃႈတီႈၵဝ် ၵဝ်ၵွင်ႈႁၢတ်ႇပႅတ်ႈ မႃးၵဵမ်းတူၺ်းၶွၼ်ႇၼႂ်းၼႃႈတီႈၵဝ် ႁမ်ႉပႅတ်ႈ။ ၵူၼ်းမိူင်းၵေႃႈ ပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈ ယူႇၼႂ်းၼႃႈတီႈ လၢတ်ႈပိူင်တႅၵ်ႈမၼ်းငၢႆႈငၢႆႈ ယူႇၼႂ်းၼႃႈတီႈ ပီႈၼွင်ႉပလွင်ၼႆၶႃႈၼေႃႈ။ သမ်ႉမႃးပဵၼ်ၸႂ်ၶူဝ်းၶဵဝ်ဝႃႈ မႃးပဵၼ်ၸႂ်ၶူဝ်းလၢႆးဢၼ်ၼႆႉ ၶဝ်ၵေႃႈတေၵဵပ်းပႅတ်ႈဢဝ်ၶႃႈ။ ပေႃးမၼ်းပဵၼ်ၸိူင်ႉၼႆ ၵူၼ်းမိူင်းၵေႃႈ ယူႇယၢပ်ႇမႃးတႄႉၶႃႈၼေႃႈ။ ပေႃးၵူၼ်းမိူင်းယူႇယၢပ်ႇၵေႃႈ ၵၢၼ်ဝၢၼ်ႈၵၢၼ်မိူင်းၵေႃႈ ယၢပ်ႇမႃးတႄႉတႄႉၶႃႈ။ ၵဵပ်းၶွၼ်ႇယွၼ်းၶွၼ်ႇၵၼ်မႃး ဢၼ်ဝႃႈၼၼ်ႉၵေႃႈ ပေႃးတေယွၼ်းဢေႇ သမ်ႉပေႃးလဵင်ႉၵၼ် သမ်ႉပေႃးၵိၼ်၊ ပေႃးယွၼ်းၼမ်ၼႃလႃႈ ၵူၼ်းမိူင်းသမ်ႉၶၢင်း ၵူၼ်းမိူင်းသမ်ႉပၢႆႈ။ ပၢႆႈၵႂႃႇႁိုဝ် ၵမ်းၼႆႉ ပၢႆႈၵႂႃႇယူႇတၢင်းၼၼ်ႉ ၵႂႃႇယူႇတၢင်းၼၼ်ႉ ပၢႆႈယူႇတၢင်းၼၼ်ႉ ၸင်းၸင်းၼႆႉ ပၢႆႈယူႇတၢင်းၼႆႉ ၸင်းတၢင်းၼၼ်ႉ ႁဵတ်းၼႆၵၼ်ၼေႃႈ။ ပၢႆႈပွတ်းႁွင်ႇ မႃးယူႇပွတ်းၸၢၼ်း ၵမ်းသမ်ႉတေၶိုၼ်းၸင်းပွတ်းႁွင်ႇၶႃႈ။ ယွၼ်ႉပိူဝ်ႈသင် ၶိုၼ်းၸင်းပွတ်းႁွင်ႇလႃႇ၊ ယွၼ်ႉပိူဝ်ႈယူႇယၢပ်ႇၵိၼ်ယၢပ်ႇ တဵၵ်းတဵင်ၵၼ်ၼႃႇလၢႆလႄႈ ၶိုၼ်းၸင်းၶိုၼ်းၶႃႈ။ ဢၼ်ၼႆႉ ၸွင်ႇပၼ်တၢင်းၵတ်းယဵၼ်ၶႃႈ။ ပေႃးၵူၼ်းၵေႃႉဢၼ်ၸင်းပွတ်းႁွင်ႇၵေႃႈ ၸင်းၸိူဝ်းဢၼ်ပဵၼ်ၸုမ်းႁႃၵိၼ်ႁဵတ်းၵိၼ်ယူႇပွတ်းႁွင်ႇၵေႃႈ သမ်ႉတေပဵၼ်ၽေး တေပဵၼ်ၽူႈၶဵၼ်ၵၼ်ၶိုၼ်းၼႆၼႆၶႃႈ။ ၵမ်းၼႆႉ ဢၼ်ယူႇပွတ်းၸၢၼ်းယူႇယၢပ်ႇသေလႄႈ ၶိုၼ်းၵႂႃႇယူႇပွတ်းႁွင်ႇၼႆၶႃႈၼေႃႈ ပိူင်တႅၵ်ႈ ၵႂႃႇယူႇပွတ်းႁွင်ႇ ယွၼ်ႉပိူဝ်ႈပွတ်းၸၢၼ်းၼႆႉ မီးၽႅင်းၼႃႇ မၢင်ၵျၢမ်းၼႃႇလႃႈ ပေႃးလႆႈၵႂႃႇယူႇပွတ်းႁွင်ႇသေလႄႈ လူမ်ၸႂ်ဢဝ်ၼႆၵေႃႈ သမ်ႉၶိုၼ်းၸင်းပွတ်းၸၢၼ်းၼႆၼႆၶႃႈ။ ပေႃးမၼ်းပဵၼ်ၸိူင်ႉၼႆမႃးၼႆ လွင်ႈၵတ်းယဵၼ်ၼႂ်းမိူင်းႁဝ်းၼၼ်ႉ ၸွင်ႇတေပဵၼ်လႆႈၶႃႈ။ ဢမ်ႇပဵၼ်။ ၶႃႈယုမ်ႇယမ်မၼ်း မၼ်းပဵၼ်မႃးလႆႈယဝ်ႉ။ ပေႃးဢမ်ႇပဵၼ်မႃးလႆႈၵေႃႈ လွင်ႈဢၼ်ၽူႈၶဵၼ်ဝၢင်းၽႅၼ်ၵၢၼ်ဝႆႉ ဢၼ်ဝႃႈၼၼ်ႉၼႆႉ မိူၼ်ၼင်ႇၽႅၼ်ၶေႃးႁဝ်းၵေႃႈယဝ်ႉဢႃႈ။ ၽႅၼ်ၶေႃးႁဝ်းတီႈလႂ်ၼႆ ပွတ်းၼၼ်ႉၵေႃႈလႆႈတၢႆ ပွတ်းၼႆႉၵေႃႈလႆႈတၢႆ။ ပေႃးဝႃႈ ယူႇယူႇမႃး ၶႅၼ်ၼႃႈတီႈၵၼ်ၼႆ ႁမ်ႉၵၼ်ယိုဝ်းၵၼ်တၢႆၵေႃႈ မိူၼ်ၼင်ႇၽႅၼ်ၶေႃးၵူၺ်းၶႃႈလႃႈ။ ၸႂ်ႈၶႃႈ မိူၼ်ၼင်ႇၽႅၼ်ၶေႃးတၢႆၶိုၼ်းၵူၺ်းၶႃႈၼႆႉ။ ၶီႈဝတီႇဢၼ်ၵေႃႇ တင်ႈတပ်ႉသိုၵ်းမႃးသေလႄႈ တေလိုပ်ႈၽူႈၶဵၼ်ဢွၵ်ႇ။ မၢင်မၢင်မႃး ႁဝ်းသမ်ႉဢွၼ်ၵၼ်လိုပ်ႈၵၼ်ပၢႆႈၶႃႈမႄႈ၊ လိုပ်ႈၵၼ်ဢွၵ်ႇၼႃႈတီႈၵဝ် လိုပ်ႈၵၼ်ဢွၵ်ႇၼႃႈတီႈမႂ်း။ ပွတ်းၼႆႉပဵၼ်တီႈႁဝ်း ပွတ်းၼႆႉပဵၼ်တီႈသူ။ တီႈတႄႉတႄႉမၼ်း မိူင်းတႆးၼႆႉ မၼ်းဢမ်ႇၸႂ်ႈပွတ်းၽႂ်ပွတ်းမၼ်းၶႃႈ။ မိူင်းတႆးၼႆႉ မၼ်းတိုၼ်းႁူမ်ႈၵၼ်မႃးတဵမ်လႆႈယဝ်ႉဢႃႈ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းသမ်ႉဢမ်ႇၶႂ်ႈႁူမ်ႈၵၼ်ၼႃႇ။ ပေႃးဢမ်ႇၶႂ်ႈႁူမ်ႈၵၼ်ၵေႃႈ လွင်ႈသုၵ်ႉယုင်ႈၼၼ်ႉ မၼ်းဢမ်ႇပေႃႇမႃးၶႃႈ။ လွင်ႈတႃႇႁဝ်းႁႃးတေမႃးၵုမ်ၵၼ်ၵေႃႇၵၼ် ပဵၼ်ၸိူင်ႉႁိုဝ်ၵေႃႈ ၶဝ်ႈႁႃၵၼ်သေလႄႈ ဢွၼ်ၵၼ်ၸွႆႈထႅမ်ၵၼ် ပူၵ်းပွင်ဝၢၼ်ႈမိူင်းၼၼ်ႉ ၸွင်ႇမၼ်းတေပဵၼ်လႆႈၶႃႈ။ ပေႃးမၼ်းပဵၼ်လႆႈမႃးၸိူင်ႉၼႆ တႃႇတေတိုၵ်းလိုပ်ႈၽူႈၶဵၼ် ဢဵၼ်ႁႅင်းတပ်ႉသိုၵ်း ဢၼ်လႂ်ၵေႃႈၶႃႈ မၼ်းယႂ်ႇၶႃႈ။ ယႂ်ႇၵေႃႈယႂ်ႇ တႃႇတေၶိုၼ်းလိုပ်ႈၸုမ်းၵဝ်ၸုမ်းမႂ်းဝႆႉၶႃႈၼႃႇ။ တႃႇတေပဵၼ်ၸုမ်းယႂ်ႇသေလႄႈ လိုပ်ႈၽူႈၶဵၼ်ဢွၵ်ႇ ဢၼ်ဝႃႈၼၼ်ႉ ပေႃးဢမ်ႇႁူမ်ႈၵၼ် တေပဵၼ်မႃးၶႃႈ ဢမ်ႇပဵၼ်။ ယွၼ်ႉပိူဝ်ႈၼႆလႄႈ ပေႃးႁဝ်းၶႃႈမႃးဝူၼ်ႉတူၺ်းၼႆ ပေႃးပိူၼ်ႈၸႅၵ်ႇပၼ်ႁဝ်း ပဵၼ်ၸုမ်းၵဝ်ၸုမ်းမႂ်း ပႃႇတီႇၵဝ်ပႃႇတီႇမႂ်း ၸႅၵ်ႇပၼ် ပွတ်းၼႆႉပဵၼ်တွၼ်ႈသူ ပွတ်းၼႆႉပဵၼ်တွၼ်ႈဢၼ်ၼႆႉ ပွတ်းၼႆႉပဵၼ်တွၼ်ႈဢၼ်ၼၼ်ႉၼႆ ပိူၼ်ႈမႃးၸႅၵ်ႇပၼ်ၸိူင်ႉၼႆ လီငၢမ်းဢႃႈ။ ပၼ်သုၼ်ႇလႆႈသုၼ်ႇပဵၼ် ၵတ်းၵတ်းယဵၼ်ယဵၼ်မႃးၼႆ ၽႂ်ၵေႃႈၶႂ်ႈႁဵတ်းၸိူင်ႉၼႆယဝ်ႉၵေႃႈမၼ်း ၽႂ်ၵေႃႈၶႂ်ႈလႆႈၸိူင်ႉၼႆ။ ပေႃးလႆႈမႃးၸိူင်ႉၼႆယဝ်ႉၼႆၵေႃႈ ဢၼ်ပဵၼ်ၶုၼ်သိုၵ်း ၶုၼ်ဝၢၼ်ႈၶုၼ်မိူင်း ၶုၼ်ပွတ်းၼၼ်ႉပွတ်းၼႆႉတႄႉ ၶဝ်လႆႈၵတ်းလႆႈယဵၼ်ၶႃႈ။ ၵူၼ်းမိူင်းဢၼ်ယူႇၽၢႆႇတႂ်ႈၼႆႉၶႃႈ ၶၢၼ်ၸႂ်ၵေႃႈမႆႈ ၶၢၼ်ၸႂ်တီႈလႂ်ၼႆ ဢၼ်ႁဝ်းလူဝ်ႇသႂ်ႇၼၼ်ႉ လူဝ်ႇသႂ်ႇပႃးငိုၼ်း လူဝ်ႇသႂ်ႇပႃးၵူၼ်းထႅင်ႈၵၼ်ၼေႃႈ။ လူဝ်ႇၵူၼ်းမႃးၵေႃႈ ၵဵပ်းဢဝ်ၵႂႃႇထႅင်ႈ၊ လူဝ်ႇငိုၼ်းမႃးၵေႃႈ ၵဵပ်းဢဝ်ၵႂႃႇထႅင်ႈ။ ႁဵတ်းၼႆတႄႉ ပေႃးပဵၼ်ၸိူင်ႉၼႆမႃးၼႆ သမ်ႉဝႃႈႁဝ်းႁႃး ယႃႇပေၶႂ်ႈပဵၼ် ယႃႇႁႂ်ႈလႆႈပဵၼ်ၶီႈၶႃႈပိူၼ်ႈဝႃႈၼၼ် တေႁိုဝ်လွတ်ႈဢဝ်ၶႃႈလႃႇ။ ယူႇၼႂ်းမိူင်းႁဝ်းၵေႃႈ သမ်ႉပဵၼ်ၶီႈၶႃႈ ဢၼ်ႁဵတ်းမူႇၵဝ်ၸုမ်းမႂ်းၼႆႉၶႃႈၼႃႇ။ မႃးယူႇၼႂ်းမိူင်းထႆးၵေႃႈ သမ်ႉပဵၼ်ၶီႈၶႃႈထႆး ပဵၼ်ၶီႈၶႃႈမၢၼ်ႈထႅင်ႈၶႃႈ။ ဢၼ်ႁဝ်းမႃးႁဵတ်းဝီႇသႃႇ ပၢတ်ႉသပွတ်ႉ ယၢင်ႇသိင်ႇၸိူဝ်းၼႆႉ ႁဵတ်းဝီႇသႃႇ တေႃႇဝီႇသႃႇၼႂ်းမိူင်းထႆးၼႆႉ ပီႈၼွင်ႉထႆးၶဝ်ၵိၼ်ၶႃႈ။ ဢၼ်ႁဝ်းႁဵတ်းပၢတ်ႉသပွတ်ႉသေ လႆႈႁဵတ်း MOU ဢွမ်ႇဢေႇယႃႇ ၶဝ်ႈမႃးၸိူဝ်းၼႆႉၵေႃႈ မၢၼ်ႈလႆႈၵိၼ်ၵၢင်ၶႃႈၼေႃႈ။ လွင်ႈဢၼ်ဝႃႈ ႁဝ်းတေပူၼ်ႉၸၢတ်ႈၶီႈၶႃႈမႃးၼႆႉ ႁဝ်းတေၵၢင်လႂ်တေပူၼ်ႉဢဝ်ၶႃႈလႃႇ။ ပေႃးႁဝ်းၶႃႈ မိူဝ်ႈႁဝ်းၶႃႈဢမ်ႇၵတ်းယဵၼ် မိူဝ်ႈႁဝ်းၶႃႈတိုၵ်ႉပဵၼ်ၸိူင်ႉၼႆတႄႉ တႃႇတေပူၼ်ႉၸၢတ်ႈၶီႈၶႃႈၼႆႉ ႁဝ်းၶႃႈဢမ်ႇပူၼ်ႉလႆႈယဝ်ႉ။ ၼင်ႇႁိုဝ်တေပူၼ်ႉလႆႈၼၼ်ႉ မုင်ႈမွင်းႁႂ်ႈႁဝ်းၶႃႈမီးမႃးလွင်ႈၽွမ်ႉႁူမ်ႈၶႃႈ။ ပေႃးမီးမႃးလွင်ႈၽွမ်ႉႁူမ်ႈတႄႉ ပႆႇတိုၵ်းၵေႃႈၶီႈပေႃးႁူတ်း ပႆႇတိုၵ်းၵေႃႈတူတ်းပေႃးလၼ်ႇၶႃႈ။ ၵူႈၸၢဝ်းၶိူဝ်းၼႂ်းမိူင်းတႆးၼႆႉ မႃးႁူမ်ႈၵၼ်ပဵၼ်မူႇၸုမ်းလဵဝ် မူႇလဵဝ်ၸုမ်းလဵဝ်ဝႃႈႁေ တၢင်းယိူင်းဢၢၼ်းၶဝ် လွင်ႈၽႅၼ်ၵၢၼ်ၶဝ် လွင်ႈပူၵ်းပွင်ဝၢၼ်ႈမိူင်းၶဝ်ၼႆႉ ၶဝ်တႅမ်ႈမႃး ၶဵၼ်တႅမ်ႈမႃး ပၵ်းပိူင်လၵ်းမိူင်းၶဝ် ၸိုဝ်ႈၸႂ်ႈ ၶႅမ်ႉလႅပ်ႈလီငၢမ်းယဝ်ႉ ဝၼ်းမိူဝ်ႈၼႆႉ ၶဝ်ႁူမ်ႈၵၼ်မႃး ၵိၼ်ၼမ်ႉသဵတ်ႈၸႃႇၵၼ်သေလႄႈ တူၵ်းလူင်းႁဵတ်းၵၢၼ်ဝၢၼ်ႈၵၢၼ်မိူင်းမႃး တႄႉတႄႉဝႃႈယဝ်ႉ ဝၼ်းမိူဝ်ႈၼႆႉ ၶဝ်ဢွၵ်ႇလိၵ်ႈၽိုၼ်ၽၢဝ်ႇဝႃႈ ႁဵတ်းၼႆလႄႈ ၽူႈၶဵၼ်တိုၵ်ႉမီးယူႇၼႂ်းမိူင်းတႆး ဢမ်ႇၽၢတ်ႇဢွၵ်ႇၼႂ်းမိူင်းတႆး ၶဝ်တေတိုၵ်းဝႃႈ ၶဝ်တေယိုဝ်းဝႃႈၼႆ။ ပေႃးပဵၼ်မႃးၸိူင်ႉၼၼ် ဝၼ်းမိူဝ်ႈၼၼ်ႉ ၶႃႈၼႆႉ တေလႆႈႁၼ်မိူင်းတႆးၵတ်းယဵၼ်။ သင်ၸိူဝ်ႉဝႃႈ ပဵၼ်မႃးလွင်ႈသုၵ်ႉ မိူင်းတီႈတႃႇတေတိုၵ်းတေယိုဝ်းၵၼ် တေၽိုၼ်းပဵၼ်ၽိုၼ်းပဵၼ်ၾႆးၵေႃႈ မၼ်းပဵၼ်ၶၢဝ်းယၢဝ်း မၼ်းပဵၼ်ၶၢဝ်းႁိုင်ၵႃႈ ပဵၼ်ၸူဝ်ႈၵႅပ်ႉဝႆႉ။ တိုၼ်းတေဢွင်ႇပေႉ တိုၼ်းတေဢွင်ႇမၢၼ်။ ၵၢၼ်ဝၢၼ်ႈၵၢၼ်မိူင်း မၼ်းတေပဵၼ်မႃးလွင်ႈၶိုၼ်ႈယႂ်ႇယဝ်ႉ ဝၼ်းၼၼ်ႉၼႃႇ။ ပေႃးဝႃႈတိုၵ်းၵၼ်မႃးၵေႃႈ ၶူးဝၢၼ်ႈမိူင်းၼႆႉ တေသုၵ်ႉသၵ်ႉ၊ ၵူၼ်းမိူင်းၵေႃႈ တေလႆႈလူႉလႆႈတၢႆၵမ်ႈၽွင်ႈ။ ဢၼ်ၼႆႉပဵၼ်ထမ်ႇမတႃႇၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းၶႃႈတိုၵ်ႉပဵၼ်မႃး ပဵၼ်မူႇၵဝ်ၸုမ်းမႂ်းသေလႄႈ ပွတ်းၵဝ်ပွတ်းမႂ်းတႄႉ တႃႇတေပဵၼ်ၶီႈၶႃႈ တဵင်ႈၶၢဝ်းတၢင်းႁိုင်ၼႆႉ ယုမ်ႇယမ်ႁူဝ်ပၢၵ်ႇဝႆႉသဵၼ်ႈၶႃႈ။ သင်ဝႃႈ ၵူႈမူႇၵူႈၸုမ်းမႃးႁူမ်ႈႁွမ်းၵၼ်တႄႉ ဢဵၼ်ႁႅင်းတပ်ႉသိုၵ်းၵေႃႈ တေပဵၼ်ယိုင်ႈယႂ်ႇ လွင်ႈယိုင်ႈယႂ်ႇ။ လွင်ႈပၼ်လွင်ႈႁူမ်ႇႁူမ်ႈ လွင်ႈႁူမ်ႇလူမ်ႈတႃႇၵူၼ်းမိူင်းၵေႃႈ တေမီးတၢင်းၵတ်းယဵၼ်မႃးၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မႃးလၢတ်ႈလွင်ႈၵၢၼ်ထတ်းသၢင် လွင်ႈၽႅၼ်ၵၢၼ်။ ပေႃးဝႃႈၽႅၼ်ၵၢၼ်ဢမ်ႇၸိုဝ်ႈ ၽႅၼ်ၵၢၼ်ဢမ်ႇၸႂ်ႈ ၽႅၼ်ၵၢၼ်သေလႄႈ ပိူၼ်ႈႁူႉၽႅၼ်ၵၢၼ်ႁဝ်းသေလႄႈ ႁဝ်းပဵၼ်မႃးၸိူင်ႉၼႆ။ လိူဝ်သေၼၼ်ႉၵေႃႈ ႁဝ်းၵေႃႈႁူႉယူႇယဝ်ႉဝႃႈ ၽႅၼ်ၵၢၼ်ႁဝ်းၼႆႉပဵၼ်ၸိူင်ႉၼႆ။ သင်ဝႃႈပိူၼ်ႈႁူႉၽႅၼ်ၵၢၼ်ႁဝ်းပဵၼ်ၸိူင်ႉၼႆသေတႃႉလႄႈ ႁဝ်းသမ်ႉဢမ်ႇတူၵ်းလွၵ်းပိူၼ်ႈ။ ပိူၼ်ႈၸႅၵ်ႇႁႂ်ႈႁဝ်းပဵၼ်မူႇၵဝ်ၸုမ်းမႂ်းၵေႃႈ ႁဝ်းဢမ်ႇပဵၼ်လႆႈ။ ပိူၼ်ႈၸႅၵ်ႇပၼ် ပွတ်းၵဝ်တွၼ်ႈမႂ်းၵေႃႈ ဢမ်ႇၶႂ်ႈလႆႈ။ ႁဝ်းၶႂ်ႈလႆႈတႃႇတင်းမိူင်းဢိူဝ်ႈ၊ ႁဝ်းၶႂ်ႈလႆႈမႃးလွင်ႈၽွမ်ႉႁူမ်ႈဢိူဝ်ႈ၊ ၶႂ်ႈလႆႈမႃးလွင်ႈၽဵင်ႇပဵင်းဢိူဝ်ႈ။ ပေႃးၵူႈမူႇၵူႈၸုမ်းၵူႈၸၢဝ်းၶိူဝ်း ဢၼ်ယိူင်းဢၢၼ်းတႃႇဝၢၼ်ႈတႃႇမိူင်း တႃႇပေႃႈမႄႈၵူၼ်းမိူင်းတႄႉတႄႉၼႆႉ ပေႃးပဵၼ်မႃးၸိူဝ်းၼႆႉ ပေႃးမီးမႃးၸိူဝ်းၼႆႉ ယုမ်ႇယမ်ဝႃႈ ဝၼ်းတၢင်းၼႃႈ တိုၼ်းၶိုၼ်ႈယႂ်ႇၶႃႈ။ ပေႃးႁဝ်းၶႃႈ တိုၵ်ႉပဵၼ်မူႇၵႃႈၸုမ်းမႂ်ႇတႄႉ ဝၼ်းတၢင်းၼႃႈ တႃႇတေၵတ်းယဵၼ်ၵေႃႈဢမ်ႇမီး။ ယူႇယူႇ ပိူၼ်ႈမႃးသေႇမႃးသူၼ်းမႃးၵဝ်းႁဝ်းမၢင်ၵၼ်ဢေႈ။ ယူႇယူႇဝႃႈ ၶဝ်ၵႂႃႇၵုင်ႇယိုဝ်းၵၼ်ဝႃႈ၊ ယူႇယူႇ ၶဝ်ပူၼ်ႉပႅၼ်ၼႃႈတီႈၵၼ်ဝႃႈ၊ ယူႇယူႇ ၶဝ်ၵႂႃႇလူင်းပိုၼ်ႉတီႈ ၵူတ်ႇထတ်း ၸေးပႃႇလီႇၼႃႈတီႈလႄႈ ၵႂႃႇထူပ်းၵႂႃႇၺႃးၵၼ် ၵႂႃႇၺႃး ၵႂႃႇၽႃႇၺႃးၵၼ် ပဵၼ်မၢင်တိုၵ်းဝႃႈ ၵႂႃႇယိုဝ်းၵၼ် ၵႃႈၼႆႉၵႃႈၼၼ်ႉဝႃႈ ႁဵတ်းၸိူင်ႉၼႆယူႇတိၵ်းတိၵ်းၶႃႈၼေႃႈ။ ၵမ်းဝႃႈၵေႃႈ ၽင်မၢၵ်ႇ မႆႉၽင်မၢၵ်ႇ ၵူၼ်းမိူင်းဢႃႈ ၽႃႇၺႃးဢေႈ၊ ၵမ်းဝူဝ်းၵႂၢႆးၵေႃႈ ယဵပ်ႇၺႃးဢေႈ။ ၸွင်ႇမီးလွင်ႈၵတ်းယဵၼ်ၶႃႈ ဝႃႈပဵၼ်ၸိူင်ႉၼႆတိၵ်းတိၵ်း၊ ဢမ်ႇမီးလွင်ႈၵတ်းယဵၼ်ၶႃႈ။ ၶႃႈႁဝ်းမႃးယူႇမိူင်းပိူၼ်ႈသေလႄႈ လဵပ်ႈႁဵၼ်းဝူၼ်ႉတူၺ်း ထတ်းသၢင်တူၺ်း လၢႆးၽႅၼ်ၵၢၼ် ၸိူဝ်ႉၶိူဝ်းဝၢၼ်ႈမိူင်းၶႃႈၼႆႉ ပဵၼ်တီႈဢၼ် လီၸႂ်လဵၵ်ႉဝၼ်းတၢင်းၼႃႈတႄႉတႄႉၶႃႈ။ လွင်ႈၸႂ်လဵၵ်ႉဝၼ်းမိူဝ်ႈၼႆႉတႄႉ ၸိူင်ႉႁိုဝ်ၵေႃႈ မၼ်းၸႂ်လဵၵ်ႉယူႇယဝ်ႉ။ ၵူၺ်းၵႃႈ ဝၼ်းတၢင်းၼႃႈ ၼင်ႇႁိုဝ်တေပဵၼ်တီႈၸႂ်ယႂ်ႇ ဢၼ်ဝႃႈၼၼ်ႉ ယူႇတီႈၽူႈပွင်ၵၢၼ်ဝၢၼ်ႈမိူင်းၶဝ်တင်းသဵင်ႈ။ ၽူႈပွင်ၵၢၼ်ဝၢၼ်ႈမိူင်းၼႆႉ ၶိူဝ်းပိူၼ်ႈႁဵတ်းႁိုဝ် ၶိူဝ်းႁဝ်းသမ်ႉႁဵတ်းႁိုဝ် မိူင်းပိူၼ်ႈႁဵတ်းႁိုဝ်လႄႈ မိူင်းႁဝ်းႁဵတ်းႁိုဝ်ၼႆၵေႃႈ ၽူႈပွင်ၵၢၼ်ဝၢၼ်ႈမိူင်း ဢၼ်ယိူင်းဢၢၼ်းတႃႇဝၢၼ်ႈမိူင်းၸိူဝ်ႉၶိူဝ်းတင်းသဵင်ႈၼႆႉ ယုမ်ႇယမ်ဝႃႈ ၶဝ်ႁူႉလိူဝ်သေဢဝ် လႅတ်းသဵဝ်ႈလိူဝ်သေဢဝ်။ ပေႃးလွင်ႈတႃႇတေလဵပ်ႈႁဵၼ်းလွင်ႈပိုၼ်းၼႆၵေႃႈ ၶဝ်တိုၼ်းႁူႉၼမ်လိူဝ်သေဢဝ် ပၢၵ်ႇပုၼ်ႈႁဵင်ပုၼ်ႈၼေႃႈ။ ၶဝ်ၸဝ်ႈၸိူဝ်းၼႆႉ ယွၼ်ႉပိူဝ်ႈၼႆလႄႈ ႁူႉသေလႄႈ သမ်ႉဢမ်ႇပဵၼ်မႃး ဢမ်ႇႁဵတ်းၸွမ်း၊ ႁူႉသေလႄႈ ဢမ်ႇႁၢင်ႈႁႅၼ်း ဢမ်ႇႁဵတ်းပဵၼ်မႃးၼႆၵေႃႈ ထုၵ်ႇပိူၼ်ႈထၢင်ႇလဵၵ်ႉႁဝ်းႁႃး။ မႃးယူႇမိူင်းပိူၼ်ႈၵေႃႈ ပိူၼ်ႈႁွင်ႉႁဝ်းဝႃႈ တၢင်ႇလၢဝ်း တၢင်ႇလၢဝ်းၼႆၶႃႈ။ ၶေႃႈၵႂၢမ်းဝႃႈ တၢင်ႇလၢဝ်းၼႆႉ ပိူၼ်ႈႁွင်ႉဝႃႈ ပဵၼ်ၵူၼ်းဢမ်ႇမီးဝၢၼ်ႈမီးမိူင်း ဢမ်ႇမီးၸိူဝ်ႉမီးၶိူဝ်း ပဵၼ်ၵူၼ်းတူၵ်းႁၢႆ ပဵၼ်ၵူၼ်းတူၵ်းယူႇၼႂ်းၵီႈယိူဝ်ႈၵီႈယႃႈ မိူၼ်ၼင်ႇဝႃႈ ပဵၼ်ၶႃႈသေလႄႈ ဢမ်ႇမီးၶုၼ်ၶႃႈၼႆႉ ပဵၼ်ၶႃႈပိူၼ်ႈဢၼ်လၢႆၶႃႈ ဢဝ်ၼႆႉ ဢမ်ႇမီးၶုၼ် ဢမ်ႇမီးၶုၼ်ဢုပ်ႉပိူင်ႇႁဝ်း ဢမ်ႇမီးၶုၼ်တီႈဢၼ်မႃးၵုမ်းၶွင်းႁဝ်း ဢမ်ႇမီးၶုၼ်တီႈဢၼ်မႃးတူၺ်းထိုင်ႁဝ်း။ ၽႂ်ၶႂ်ႈတၢႆၵေႃႈလႆႈတၢႆ ၽႂ်ၶႂ်ႈမဵၼ်တူႇၵေႃႈလႆႈၵေႃႈမဵၼ်တူႇ ၽႂ်ၶႂ်ႈယူႇတီႈလႂ်ၵေႃႈယူႇ ၽႂ်ၶႂ်ႈၵႂႃႇတၢင်းလႂ်ၵေႃႈၵႂႃႇ ၽႂ်ၶႂ်ႈၵႂႃႇႁဵတ်းဝီႇသႃႇ ယူႇတီႈလႂ် ယူႇၸွမ်းၽႂ် ယူႇၶိူဝ်းလႂ်ၼႆၵေႃႈယူႇ မိူၼ်ၸိူင်ႉၼၼ်ၵူၺ်းယဝ်ႉၶႃႈၼႃႇ။ ပေႃးပဵၼ်ၸိူင်ႉၼႆမႃးၼႆ ၽူႈဢွၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းၸိူဝ်းၼႆႉ ဢမ်ႇၸႂ်လဵၵ်ႉၶႃႈ။ ၶႃႈၵေႃႉၼိုင်ႈ ဢမ်ႇၸႂ်ႈၽူႈဢွၼ်ႁူဝ်ၵၢၼ်ဝၢၼ်ႈၵၢၼ်မိူင်းဢီႈသင်ၼႆ ပိူၼ်ႈႁွင်ႉၶႃႈတၢင်ႇလၢဝ်းၼႆ ၶႃႈၸႂ်လဵၵ်ႉၼႃႇ။ ၸႂ်လဵၵ်ႉတီႈလႂ်ၼႆ ၸႂ်လဵၵ်ႉတႅၼ်းတၢင်ဝႃႈ ႁဝ်းၼႆႉပဵၼ်တႆးႁႅင်းလႄႈ ဝၢၼ်ႈမိူင်းတႆးၼႆၵေႃႈမီးဢႃႈ။ ၽူႈဢွၼ်ႁူဝ်တႆးမၼ်းၵေႃႈ ႁဝ်းသမ်ႉမီးယူႇလဵဝ်ၼႆႉ။ တပ်ႉသိုၵ်းတႆးၵေႃႈမီးယူႇ၊ ၽၢႆႇပႃႇတီႇတႆးၵေႃႈမီးယူႇ။ ႁဵတ်းသင်လႄႈ ႁဝ်းပဵၼ်တႆးသေလႄႈ တူၵ်းမိူင်းပိူၼ်ႈၼႆႉ ထုၵ်ႇပိူၼ်ႈႁွင်ႉႁဝ်းဝႃႈ တၢင်ႇလၢဝ်းၼႆႉ။ ပေႃးပိူၼ်ႈဝႃႈ ႁင်းၸိူဝ်ႉၶိူဝ်းဝႃႈ တၢင်ႇလၢဝ်းၼႆ ၶႃႈယုမ်ႇယမ်ဝႃႈ ၽူႈဢွၼ်ႁူဝ်တႆးႁဝ်း ၽူႈၼမ်းတႆးႁဝ်းၶႃႈ တင်းလၢႆတင်းသဵင်ႈၼႆႉ ယုမ်ႇယမ်ဝႃႈတေ ပေႃးပဵၼ်ၽူႈႁၵ်ႉၸိူဝ်ႉၶိူဝ်းဝၢၼ်ႈမိူင်း တီႈတႄႉဝႃႈတႄႉ ယုမ်ႇယမ်ဝႃႈ တေၸႂ်လဵၵ်ႉယူႇၶႃႈ။ ၼင်ႇႁိုဝ်ပိူၼ်ႈတေဢမ်ႇဝႃႈ ႁင်းၸိူဝ်ႉၶိူဝ်းႁဝ်း ၸၢဝ်းၶိူဝ်းႁဝ်းၶႃႈ ဝၼ်းတၢင်းၼႃႈၼၼ်ႉ ထုၵ်ႇလီႁႃတိုဝ်ႉတၢင်းလွၵ်းလၢႆး တၢင်းဢွၵ်ႇမၼ်းယဝ်ႉၶႃႈယဝ်ႉ။ တၢင်းဢွၵ်ႇၼႆႉ ၶႃႈႁၼ်ထိုင်ဝႃႈ ၵူႈဝၢၼ်ႈၵူႈမိူင်းၼႆႉ မီးတၢင်းၶဝ်ႈတၢင်းလဵဝ်လႄႈ မီးတၢင်းဢွၵ်ႇၼၼ်ႉ မီး။ ႁိူၼ်းယေးၼႆႉ ပိူၼ်ႈႁဵတ်းတၢင်းၶဝ်ႈမၼ်း တၢင်းလဵဝ်သေလႄႈ မီးတၢင်းဢွၵ်ႇမၼ်းၵေႃႈ မီးၶႃႈၼေႃႈ။ တၢင်းၼႆႉတၢင်းၶဝ်ႈမၼ်း တၢင်းၼႆႉတၢင်းဢွၵ်ႇမၼ်း ပိူၼ်ႈယင်းႁဵတ်းၵႂႃႇတၢင်းႁိူၼ်း ႁိူၼ်းၵေႃႈ ယွၼ်ႉပိူဝ်ႈၼႆလႄႈ လွင်ႈလၢႆးၽႅၼ်ၵၢၼ် ဝၢၼ်ႈမိူင်းႁဝ်း ၸိူဝ်ႉၶိူဝ်းႁဝ်းၶႃႈ ဢၼ်ပဵၼ်မႃးၵႃႈပူၼ်ႉမႃးၼၼ်ႉ ပဵၼ်တွၼ်ႈသွၼ်တွၼ်ႈတႃႇ ဝၼ်းမိူဝ်ႈၼႆႉ ၵႂႃႇၶၢဝ်းတၢင်းၼႃႈတႄႉတႄႉ။ ၵူၺ်းၵႃႈ တွၼ်ႈသွၼ်ၼႆႉ မီးၼမ်ၼႃႇယဝ်ႉ၊ ၵူၺ်းၵႃႈ ဢမ်ႇဢဝ်မႃးပဵၼ်တွၼ်ႈသွၼ်။ ဢၼ်ႁၼ်ၵေႃႈ ႁၼ်မႃးၼမ်ၼႃႇယဝ်ႉ၊ ၵူၺ်းၵႃႈ ဢမ်ႇဢဝ်မႃးပဵၼ်တွၼ်ႈသွၼ်။ ဢၼ်လႆႈယိၼ်းၵေႃႈ ယိၼ်းမႃးၼမ်ၼႃႇယဝ်ႉ၊ ဢမ်ႇဢဝ်မႃးပဵၼ်တွၼ်ႈသွၼ်။ ပေႃးပဵၼ်ၸိူင်ႉၼႆၵႂႃႇတိၵ်းတိၵ်း ဢၼ်ဝႃႈ မိူင်းၶႃႈတေၶိုၼ်ႈယႂ်ႇမႂ်ႇသုင် ဢၼ်ဝႃႈ ၶိုၼ်ႈယႂ်ႇမႂ်ႇသုင် မိူင်းတႆး ၵဝ်ႁႆႈႁေႃၼၼ်ႉ ၽဵင်းၵႂၢမ်း ၸဝ်ႈၸၢတ်ႈၸဝ်ႈသႅင်ၶဝ် ယၢမ်ႈႁွင်ႉဝႃႈၸိူင်ႉၼၼ် မၼ်းတႃႇလီဢၢႆဢဝ်ၶႃႈလႃႈ။ လွင်ႈမိူင်းတႆး လွင်ႈၶိူဝ်းတႆးၶႃႈၼႆႉ တိုၵ်ႉမီးဝႆႉ ၼႂ်း ၵူးၵိူဝ်ႇယူႇၶႃႈၼေႃႈ ဝၼ်းမိူဝ်ႈၼႆႉ။ ပေႃးႁဝ်းတႅမ်ႈၶဝ်ႈၵႂႃႇမိူင်းတႆးၼႆ လၵ်းသၢၼ်ၼႆၶႃႈၼေႃႈ တႅမ်ႈၵႂႃႇၽႃႇသႃႇထႆးၵေႃႈလီ ၽႃႇသႃႇဢင်းၵိတ်းၵေႃႈလီ တႅမ်ႈၶဝ်ႈၽႃႇသႃႇတႆးၵေႃႈလႆႈ လိၵ်ႈတႆးၵေႃႈလႆႈ မၼ်းၶိုၼ်ႈမႃးႁၢင်ႈၸွမ်ပိဝ်တႆးၵမ်းလဵဝ်ၶႃႈ။ ယဝ်ႉၵေႃႈ ၽၢႆႇတႂ်ႈၸွမ်ပိဝ်ၼၼ်ႉ မၼ်းမီးပႃးၽဵင်း တၢင်ႇၸွမ်ပိဝ်တႆးႁဝ်းၵမ်းလဵဝ်ၶႃႈ။ ၶိူဝ်းႁဝ်းၶိူဝ်းလႃႇၸၢၼ်ႇ ဝႃႈၼေႃႈ ဢႃႇလၢမ်ႇသၢမ်ၸၼ်ႇတႃႇ ဝႃႈၼေႃႈ။ ဢႃႇလၢမ်ႇသၢမ်ၸၼ်ႇတႃႇ ႁႂ်ႈတႆးႁဝ်းမီးၸေႇၸႃႇၶႃႈၼေႃႈ ၽွမ်ႉပဵင်းသဵင်ဝႃႇၸႃႇ သူၸဝ်ႈႁဝ်းၶႃႈ ႁႂ်ႈမီးၸႂ်သဵတ်ႈၸႃႇၼႆၶႃႈၼေႃႈ။ ၸႂ်တႆးႁဝ်းၼႆႉ မီးၸႂ်သဵတ်ႈၸႃႇၼႃႇ မီးၸႂ်သိုဝ်ႈယူဝ်းၼႃႇၶႃႈ။ ၶိူဝ်းတႆးၶိူဝ်းလႃႇၸႃႇၼႆႉ ပိူၼ်ႈၵေႃႈႁူႉဝႃႈ ႁဝ်းၼႆႉပဵၼ်ၵူၼ်းသိုဝ်ႈၵူၼ်းယူဝ်း ၵူၼ်းႁဵတ်းၵၢၼ်လီ ႁဵတ်းၵၢၼ် ၼႂ်းပုတ်ႉထၽႃႇသႃႇၼႆႉ ႁဝ်းၶႃႈၼႆႉ ယုမ်ႇယမ် ႁူဝ်ပၢၵ်ႇတဵမ် ၵူႈၵေႃႉၶႃႈ။ ပိူၼ်ႈႁူႉဝႃႈ ႁဝ်းၼႆႉပဵၼ်ၵူၼ်းသိုဝ်ႈၵူၼ်းယူဝ်းသေလႄႈ ပိူၼ်ႈဢဝ်လွင်ႈပႅတ်ႉ လွင်ႈလိင်ႇ လွင်ႈလႅၼ် လွင်ႈၽၢင်ၼၼ်ႉ မႃးၵဝ်းႁဝ်းႁႃးၼမ်ၼႃႇၶႃႈ။ ယွၼ်ႉပိူဝ်ႈၼႆလႄႈ လွၵ်းလၢႆးၽႅၼ်ၵၢၼ်ဢၼ်ဝႃႈၼၼ်ႉ မၢင်ပွၵ်ႈမၢင်လႂ် ႁဝ်းၽႅၼ်ၵၢၼ်ပၼ်ပိူၼ်ႈၵူၺ်း မၢင်လွင်ႈမၢင်လၢႆးၼႆႉ ႁဝ်းတေႁဵတ်းၼႆၼႆ ပိူၼ်ႈၵေႃႈပေႃးႁူႉဝႆႉဢွၼ်တၢင်း။ ၼင်ႇႁိုဝ်ႁဝ်းတေဢမ်ႇႁဵတ်းလႆႈ ဢၼ်ႁဝ်းတေၶႂ်ႈႁဵတ်းၼၼ်ႉ ပိူၼ်ႈႁူႉဝႆႉယဝ်ႉၶႃႈၼႃႇ၊ ပိူၼ်ႈမႃးတတ်းပႅတ်ႈယဝ်ႉၶႃႈ၊ ဢမ်ႇၸၢင်ႈႁဵတ်းယဝ်ႉ။ မၼ်းပဵၼ်ၸိူင်ႉၼႆ။ ပိူၼ်ႈႁူႉလွင်ႈၽႅၼ်ၵၢၼ်ႁဝ်းလႄႈ မိူၼ်ၼင်ႇ ႁဝ်းလုၵ်ႉသုမ်းမႃးတႃႇသေႇ။ ပိူၼ်ႈဝႃႈ ပေႃးၽႅၼ်ၵၢၼ်ႁဝ်းလီ ပေႃးၽႅၼ်ၵၢၼ်ႁဝ်းၵႄႈ တိုၵ်းပၢၵ်ႇပွၵ်ႈ ပေႉပၢၵ်ႇပွၵ်ႈ။ ႁဝ်းႁူႉပိူၼ်ႈ ပိူၼ်ႈယႃႇႁူႉႁဝ်း၊ မၢင်ပၢၵ်ႇပွၵ်ႈ တိုၵ်းပၢၵ်ႇပွၵ်ႈ ပေႉပၢၵ်ႇပွၵ်ႈ။ ႁဝ်းသမ်ႉဢမ်ႇႁူႉလွင်ႈပိူၼ်ႈ ပိူၼ်ႈသမ်ႉႁူႉလွင်ႈႁဝ်း၊ ပိူၼ်ႈမၢင်ႁဝ်းပၢၵ်ႇပွၵ်ႈၵေႃႈ ပိူၼ်ႈပေႉႁဝ်းပၢၵ်ႇပွၵ်ႈ။ ဢၼ်ၼႆႉပဵၼ်လွင်ႈၽႅၼ်ၵၢၼ်ၶႃႈၼေႃႈ။ ၼႆႉပဵၼ်လွင်ႈတႄႉဢႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈမႃးထတ်းသၢင်တူၺ်းထႅင်ႈလွင်ႈၼိုင်ႈၶႃႈၼေႃႈ။ သင်ဝႃႈသိုၵ်းတႆးႁဝ်းၶႃႈ သွင်မူႇသၢမ်ၸုမ်း ဝႃႈ ဝၢၼ်ႈႁႆး လွႆတႆးလႅင်း မိူင်းလႃး ပူႇၸႆးၸိတ်ႉ ၵူႈမူႇၵူႈၸုမ်း မႃးႁူမ်ႈၵၼ်ၶႃႈလူး။ ဢဵၼ်ႁႅင်းတပ်ႉသိုၵ်းလူင်ၼႆႉ မိူၼ်ၼင်ႇၼမ်ႉၼွင်းၶၢဝ်းႁိုဝ်ၶႃႈ။ တေပဵၼ်လွင်ႈယိင်ႈယႂ်ႇ လူၼ်ႉၽင်ႇလူၼ်ႉၽူၺ်းလူင်းမႃးလဵဝ်ၶႃႈၼေႃႈ။ ၸိုဝ်ႈသဵင်ဢၼ်လိုဝ်းလင်ယႂ်ႇလူင်ၵေႃႈ တေတဵမ်ဝၢၼ်ႈတဵမ်မိူင်း ၸွတ်ႇၵႂႃႇၼႂ်းၵမ်ႇၽႃႇၼၼ်ႉလဵဝ်ၶႃႈ။ ဢၼ်ၵႂႃႇႁဵတ်းပူႇၸႆးၸိတ်ႉၵေႃႈ မႃးႁူမ်ႈၵၼ်ဢဝ်ႁေ ဢၼ်ပဵၼ်ၶူဝ်းလၢႆးၵေႃႈမီး ဢၼ်ၶူဝ်းၶဵဝ်ၵေႃႈမီး မိူင်းလႃးၵေႃႈ မိူင်းလႃးပၢင်သၢင်းၵေႃႈမီးဢႃႈ။ တၢင်းယိူင်းဢၢၼ်းၶဝ် ပဝ်ႉမၢႆၶဝ် ပဵၼ်ဢၼ်လဵဝ်ဝႃႈႁေ ဝၼ်းမိူဝ်ႈၼႆႉ ၼႂ်းပီၼႆႉ ၼႂ်းလိူၼ်ၼႆႉ တၢင်းယိူင်းဢၢၼ်းၶဝ် မီးၸိူင်ႉႁိုဝ်ၶႃႈဢမ်ႇႁူႉ။ ၶဝ်မႃးႁူမ်ႈၵၼ် ၵူႈၽၢႆႇၵူႈတၢင်းဝႆႉႁေ ၽူႈဢွၼ်ႁူဝ်ၶဝ် ဢၼ်ၼႆႉဢၼ်ၼႃႈ ၶဝ်ပႆႇဝႃႈ မိူဝ်ႈလဵဝ်ၼႆႉ ၶဝ်တိုၵ်ႉမႃးၶွတ်ႇၽွတ်ႈ တင်ႈပဵၼ်မူႇလဵဝ်ၸုမ်းလဵဝ်ဢႃႈ။ ၶႃႈယုမ်ႇယမ်ဝႃႈ ဢၼ်ပဵၼ်ၸုမ်းလဵၵ်ႉၸုမ်းလွၵ်ႉ ၼႂ်းမိူင်းတႆး ဢမ်ႇၶႂ်ႈႁူမ်ႈတႆးၵေႃႈ တေဢမ်ႇမီးဢႃႈ။ ဢၼ်တီႈဢၼ်မၼ်းၶႂ်ႈမႃးၶတ်းၶႅင်ႈၶတ်းၶႃတႆး ဢၼ်တီႈၶႂ်ႈထၢင်ႇလဵၵ်ႉတႆးၵေႃႈ ထၢင်ႇယႂ်ႇတႆးမႃး ပေႃးပဵၼ်မႃးၸိူဝ်းၼၼ်ႉၶႃႈၼေႃႈ။ တၢင်းယိူင်းဢၢၼ်းပဵၼ်မႃးၸိူဝ်းၼႆႉၼႆ ၽူႈၶဵၼ်ဝႃႈပႆႇယိုဝ်းၵေႃႈ ၶီႈပေႃးၶူတ်ႉတူတ်းပေႃးလၼ်ႇဝႃႈ ဢၼ်ၶႃႈဝႃႈၼၼ်ႉၼႃႇဝႃႈ။ ပေႃးဝႃႈမႃးႁူမ်ႈၵၼ် ဝၼ်းမိူဝ်ႈၼႆႉ တီႈဢၼ်ဝႃႈ ၸုမ်းၼၼ်ႉၶႂ်ႈယိုဝ်းမၢၼ်ႈ ပေႃးႁဝ်းၶႃႈဢမ်ႇႁူမ်ႈၵၼ်ႁေယိုဝ်း ယိုဝ်းၵေႃႈ မၼ်းသုမ်းမၢၵ်ႇၵွင်ႈဝႆႉ သုမ်းႁႅင်းလၢႆ သုမ်းၶၢဝ်းယၢမ်းလၢႆဝႆႉ ပဵၼ်တိၼ်ပိူၼ်ႈသေလဵၼ်ႈ ပဵၼ်တိၼ်ပိူၼ်ႈထၢင်ႇလဵၵ်ႉႁဝ်းလဵၼ်ႈထႅင်ႈၵူၺ်းၶႃႈၼေႃႈ။ ပဵၼ်ၸိူင်ႉၼႆ တေႁိုဝ်ယိုဝ်းၶႃႈ တေႁိုဝ်တိုၵ်းဢဝ်ၶႃႈလႃႇ မိူင်းတႆး။ ႁဝ်းသမ်ႉပႆႇထုၵ်ႇပႆႇမႅၼ်ႈၵၼ် ႁဝ်းယင်းၵူႈမူႇၵူႈၸုမ်း ယင်းပႆႇဢုပ်ႇၵၼ်လႆႈ ပႆႇၶဝ်ႈၵၼ်လႆႈ။ ၽူႈၶဵၼ်ႁူႉယဝ်ႉ ပေႃးႁဝ်းၼႆႉ ဢမ်ႇဢုပ်ႇၵၼ်လႆႈ ဢမ်ႇၶဝ်ႈၵၼ်လႆႈၼႆတႄႉ မိူင်းတႆးၼႆႉ တိုၵ်ႉပဵၼ်မိူင်းမၢၼ်ႈၵူၺ်း၊ မၢၼ်ႈတိုၼ်းတေဢုပ်ႇၵႂႃႇၶၢဝ်းတၢင်းၼႃႈၵူၺ်း။ ၶဝ်တိုၼ်းယုမ်ႇဝႆႉ ႁူဝ်ပၢၵ်ႇတဵမ်ၶႃႈၸိူဝ်းၼႆႉ။ ဢၼ်မၢၼ်ႈမႃးပဵၼ်ၸုမ်း PDF လႄႈ မႃးယူႇၼႂ်းမိူင်းတႆးသေလႄႈ မႃးႁူမ်ႈႁွမ်းလၢႆမူႇလၢႆၸုမ်းသေလႄႈ ယိုဝ်းမၢၼ်ႈၼႂ်းမိူင်းတႆးၵေႃႈ တၢင်းယိူင်းဢၢၼ်းၶဝ်ၵေႃႈ တေၶိုၼ်းပူၵ်းပွင်မိူင်းတႆးၶိုၼ်းၵူၺ်း။ သမ်ႉဝႃႈ ၸုမ်းလူင်ပွင်ၸိုင်ႈၼႆႉ ယုပ်ႈယွမ်းလူႉႁၢႆၵႂႃႇၼႆသေတႃႉၼႆၵေႃႈ ပဵၼ်ၸုမ်း PDF ၶိုၼ်းမႃးၵုမ်းၵမ်ၶိုၼ်းၵေႃႈ ဢမ်ႇၸႂ်ႈမၢၼ်ႈၶိုၼ်းၵူၺ်းၶႃႈလႃႈ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ ၸိူဝ်းၼႆႉ။ ပေႃးၶိုၼ်းပဵၼ်မၢၼ်ႈၶိုၼ်းၵေႃႈ သင်ၸိူဝ်ႉဝႃႈ မႃးႁဵတ်းပၼ် တီႇမူဝ်ႇၶရေႇၸီႇ လွင်ႈၽဵင်ႇပဵင်း ၸဵမ်ၼႂ်းဝဵင်းဝၢၼ်ႈၼွၵ်ႈ မီးသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းမိူၼ်ၵၼ်ၵေႃႈ ယင်းၶႅၼ်းယင်းလီၵၼ်ၼေႃႈ။ ၵူၺ်းၵႃႈ ၸွင်ႇတေပဵၼ်မႃးမိူၼ်ၼင်ႇႁဝ်းႁႃးမုင်ႈမွင်းၶႃႈလႃႇ။ ဢၼ်ဝၢၼ်ႈႁဝ်းၶႃႈ လုမိူင်းႁဝ်းၶႃႈႁၢမ်း ဢၼ်ၵူၼ်းႁဝ်းလႆႈပၢႆႈလႆႈၽၢတ်ႇႁိူၼ်းယေးၸိူဝ်းၼႆႉ ၸွင်ႇၸႂ်ႈမိူင်းမၢၼ်ႈၶႃႈလႃႇၼႆႉ ပဵၼ်မိူင်းတႆးၶႃႈလူး။ ဢၼ်လႆႈလု ဢၼ်လႆႈသုမ်းၼႆႉ ပိူၼ်ႈႁဵတ်းႁႂ်ႈတႆးႁဝ်းၶႃႈ ယုပ်ႈယွမ်းမႃးၵူႈလွင်ႈလွင်ႈၶႃႈ။ မၼ်းပဵၼ်ၸိူင်ႉၼႆ။ ပေႃးမၼ်းပဵၼ်မႃးၸိူင်ႉၼႆ ဢၼ်ႁဝ်းဝႃႈ ယိူင်းဢၢၼ်းၶႂ်ႈလႆႈၶႂ်ႈပဵၼ် ယိူင်းဢၢၼ်းၶႂ်ႈတိုၵ်းၼၼ်ႉ တေႁိုဝ်တိုၵ်း မၼ်းၸၢင်ႈတိုၵ်းၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈမႃးတူၺ်းငဝ်းလၢႆး တပ်ႉသိုၵ်းႁဝ်းၶႃႈ လၢႆၽၢႆႇလၢႆတၢင်းဝႃႈ ႁၵ်ႉပေႃႈမႄႈၵူၼ်းမိူင်း ႁၵ်ႉၸိူဝ်ႉႁၵ်ႉၶိူဝ်းမိူၼ်ၵၼ်ယူႇ။ ၵူၺ်းၵႃႈ လွင်ႈဢၼ်ပၵ်းပိူင်လၵ်းၼမ်းၶဝ် လၢႆၽၢႆႇလၢႆပႃႈ ဢမ်ႇပႆႇမႃးၶဝ်ႈၵၼ် ပႆႇမႃးႁူမ်ႈၵၼ်သေတႄႉ မၼ်းပႆႇၸၢင်ႈႁိုဝ်ႁၵ်ႉဢႃႈ၊ မၼ်းပႆႇၸၢင်ႈႁိုဝ်ၶိုၼ်ႈယႂ်ႇဢႃႈ ဝၼ်းမိူဝ်ႈၼႆႉ။ မၼ်းပႆႇၸၢင်ႈႁိုဝ် မၼ်းတိုၼ်းဝႃႈ ဢမ်ႇၸၢင်ႈႁဵတ်းႁိုဝ် ဢမ်ႇၸၢင်ႈႁဵတ်းႁိုဝ်ၼၼ်ႉၼႃႇဝႃႈၶႃႈၼေႃႈ။ ၶႂ်ႈဝႃႈ တိုၵ်ႉတီႈတိုၵ်ႉတၢင်း သုတ်းတီႈသုတ်းတၢင်းမၼ်းၼႃႇဝႃႈ မၢင်ၸိူဝ်းမၢင်လွင်ႈၼႆႉ ႁဵတ်းႁိုဝ်လႄႈ မၼ်းတိုၵ်ႉလႃႇၼႆ တႃႇတေႁူမ်ႈၵၼ် မၼ်းမီးလွင်ႈၶွင်ႉၶမ် ဢၼ်ၼႆႉဢၼ်ၼႃႈ ၵေႃႈတေဝၢင်းၵၼ်မႃးၶႃႈၼေႃႈ။ ႁဝ်းႁႃးလႆႈတႄႉ တိုၵ်ႉပဵၼ်ၸိူင်ႉၼၼ်ၼႃႇ ႁဝ်းႁႃးတိုၵ်ႉပဵၼ်ၸိူင်ႉၼႆ ငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း တေဢမ်ႇႁူမ်ႈၵၼ်လႆႈ မၼ်းတေမီးၶေႃႈဢၢင်ႈမၼ်းၼမ်ၼႃႇ။ ၸိူဝ်ႉၶိူဝ်းၶႃႈ ဢၼ်ထူပ်းၺႃးယူႇၼႆႉၵေႃႈ ပဵၼ်လွင်ႈဢၼ်ၶႂ်ႈဢုပ်ႇၶႂ်ႈလၢတ်ႈၵေႃႈ မီးၼမ်ၼႃႇ။ မၼ်းပဵၼ်ၸိူင်ႉၼႆသေလႄႈ ပေႃးမႃးတူၺ်း လွင်ႈၽႅၼ်ၵၢၼ်ဝၢၼ်ႈမိူင်းၶႃႈ ဝၼ်းမိူဝ်ႈၼႆႉ ပေႃးလႅတ်းသႅဝ်းၵေႃႈ တေႁူမ်ႈၵၼ်လႆႈ ဝၼ်းတၢင်းၼႃႈ။ ပေႃးဝႃႈႁဝ်းၶႃႈ တိုၵ်ႉပဵၼ်ၵူၼ်းဢဝ်ပိူၼ်ႈဝႃႈၵေႃႈ တေလႆႈပဵၼ်ၸိူင်ႉၼႆ ၵႂႃႇတၢင်းၼႃႈထႅင်ႈဢႃႈ၊ တေလႆႈပဵၼ်မူႇၵဝ်ၸုမ်းမႂ်းထႅင်ႈဢႃႈ။ ပိူၼ်ႈၸႅၵ်ႇပၼ်ႁႂ်ႈ ပွတ်းၼႆႉၵတ်းယဵၼ် ပွတ်းၼႆႉၵတ်းယဵၼ်ၼႆ ပေႃးပိူၼ်ႈတူၺ်းတီႈၼႆႈ ပွတ်းၼႆႉ ပိူၼ်ႈၶႂ်ႈလႆႈဢၼ်ၼႆႉၼႃႇၼႆ ၼင်ႇႁိုဝ်ၶဝ်တေဢမ်ႇၸွႆႈၵၼ်လႆႈ ၼင်ႇႁိုဝ်ၶဝ်တေဢမ်ႇမႅၼ်ႈၵၼ်လႆႈၼၼ်ႉ ပိူၼ်ႈယႃႉႁႂ်ႈႁဝ်းၸင်းၵၼ်ၼႆၵွၼ်ႇ၊ ပိူၼ်ႈယႃႉႁႂ်ႈႁဝ်းၽိတ်းၵၼ်ၼႆၵွၼ်ႇ၊ ပိူၼ်ႈယႃႉႁႂ်ႈႁဝ်းတိုၵ်းႁဝ်းယိုဝ်းႁဝ်းလမ်းၽၼ်းၵၼ်ၼႆၵွၼ်ႇ၊ ပိူၼ်ႈယႃႉႁႂ်ႈႁဝ်းမူၺ်ႉႁႂ်ႈႁဝ်းပၢႆႈၼမ်ၼမ်ႁေၵွၼ်ႇ၊ ပိူၼ်ႈၸင်ႇၵွႆႈၶိုၼ်းမႃးမိပ်ႇႁဝ်း၊ ပိူၼ်ႈၸင်ႇၵွႆႈမႃးငႅၼ်းၶေႃးႁဝ်း၊ ပိူၼ်ႈႁဵတ်းၼႆၶႃႈၼေႃႈ။ မႃးတူၺ်း ဝူၼ်ႉတူၺ်းၶႃႈလႄႈ ၸိူဝ်းၼႆႉ သိုၵ်းဢၼ်ၵေႃႇတင်ႈမႃး ၵူႈမူႇၵူႈၸုမ်း ၼႂ်းမိူင်းတႆး ၼႂ်းမိူင်းၶၢင် မိူင်းၶျၢင်း မိူင်းယၢင်း မိူင်းလႂ်ယဝ်ႉၶႃႈၼေႃႈ၊ ဢၼ်ယူႇၽၢႆႇတႂ်ႈမၢၼ်ႈတင်းသဵင်ႈၼႆႉ ၺႃးမၢၼ်ႈတိုၵ်းၵူႈမူႇၵူႈၸုမ်း ၺႃးမၢၼ်ႈႁၢမ်းၵူႈမူႇၵူႈၸုမ်းဢႃႈ။ ၵူၺ်းၵႃႈ ၸုမ်းလႂ် တီႈဢၼ်ပိူၼ်ႈ မၢၼ်ႈပၼ်ႁႅင်းတႄႉတႄႉၼႆၵေႃႈ ပၼ်ႁႂ်ႈၸုမ်းၼၼ်ႉ ၶိုၼ်ႈယႂ်ႇ။ ပေႃးၸုမ်းၼၼ်ႉၶိုၼ်ႈယႂ်ႇၼႆ သူလူဝ်ႇလႆႈၶၵ်ႉၼႃႈတီႈႁဵတ်းၼႆၼႃႇ မၢင်လႆႈဢဝ်လႆႈၼႆၵေႃႈ ၶဝ်ၵေႃႈမၢင်ၸွမ်း ႁဵတ်းၸွမ်းၼႆၵေႃႈ မႅၼ်ႈ လွၵ်းလၢႆးဝၢင်းၽႅၼ်ပိူၼ်ႈၼေႃႈ။ ပေႃးဝႃႈပိူၼ်ႈၽႅၼ်ၸိူဝ်းၼႆႉ ႁိပ်ႇၶဝ်ႈမႃး ႁိပ်ႇၶဝ်ႈမႃးၼႆၵေႃႈ မိူင်းႁဝ်းၶႃႈတေဢမ်ႇၸူမ် တေဢမ်ႇႁၢႆမႃးၼၼ်ႉၼႆ ၸွင်ႇတေၸၢင်ႈဝႃႈလႆႈၶႃႈ။ မၼ်းၸၢင်ႈဝႃႈလႆႈဢႃႈ။ မိူင်းတႄႉဢမ်ႇၸူမ် ၵႃႈတႂ်ႈၼမ်ႉ၊ မိူင်းႁဝ်းၶႃႈတႄႉ ဢမ်ႇႁၢႆလၢႆၵၢင်လႂ် တိုၵ်ႉမီးယူႇတီႈၵဝ်ႇ။ ၵူၺ်းၵႃႈ ၼႂ်းမိူင်းႁဝ်းၶႃႈ ဢၼ်ပဵၼ်ယူႇယၢမ်းလဵဝ်ၼႆႉ ႁဝ်းၶႃႈၸမ်ႉပေႃးႁၼ်ဝႆႉ လွင်ႈၸႅင်ႈလႅင်းမၼ်းၼေႃႈ။ ၵူႈပွၵ်ႈၼႂ်းမိူင်းတႆးၼႆႉ ၶႄႇလႄႈ ၵူၼ်းလွႆၵႂႃႇၺႃးၵၼ်ၵေႃႈ မႃးဢဝ်ၵႂၢမ်းတႆးလၢတ်ႈတေႃႇၵၼ်။ ၵူၼ်းလွႆလႄႈၶၢင်ၵႂႃႇၺႃးၵၼ်ၵေႃႈ ဢဝ်ၵႂၢမ်းတႆးလၢတ်ႈတေႃႇၵၼ်။ မူႇသိူဝ်း ပလွင်ႈ တႆး ဝႃႉ ပဢူဝ်း မႃးၺႃးၵၼ် သၢမ် သီႇ ႁႃႈ ၸၢဝ်းၶိူဝ်း မႃးၺႃးၵၼ် ၼႂ်းမိူင်းတႆးၼႆႉၵေႃႈ ဢဝ်ၵႂၢမ်းတႆးပဵၼ်ၵႂၢမ်းၵၢင်ႁေ ဢဝ်ၵႂၢမ်းတႆးလၢတ်ႈတေႃႇၵၼ်ၶႃႈ။ ၵႃႈပူၼ်ႉမႃးၶႃႈၼႃႇ မိူဝ်ႈပၢၼ်ပေႃႈႁဝ်းပုၼ်ႉၼႃႇ ပၢၼ်မႄႈႁဝ်းပုၼ်ႉၼႃႇ မိူဝ်ႈပၢၼ်ၶႃႈတိုၵ်ႉၵေႃႉလဵၵ်ႉပုၼ်ႉၼႃႇ ၶႃႈလႆႈယိၼ်းၸိူင်ႉၼႆၶႃႈ။ ဢၼ်ၼၼ်ႉ တိုၵ်ႉမိူၼ်ၼင်ႇဝႃႈ မိူင်းတႆးႁဝ်းၶႃႈၼၼ်ႉ တိုၵ်ႉပဵၼ်ဢၼ်မိူင်းတႆးၸႅင်ႈၸႅင်ႈလႅင်းလႅင်းၶႃႈ ဢမ်ႇပႆႇႁၢႆ။ ပိူၼ်ႈတိုၵ်ႉမႃးဢဝ်ၵႂၢမ်းႁဝ်းသေလႄႈ ပဵၼ်ၵႂၢမ်းၵၢင်ႁေ လၢတ်ႈတေႃႇၵၼ်ၶႃႈလူး။ ဝၼ်းမိူဝ်ႈၼႆႉသမ်ႉ တႆးၵေႃႈ ပဢူဝ်းၵေႃႈ ပလွင်ၵေႃႈ ၶႄႇၶၢင်ယၢင်းတႆး ယၢင်ႇယဝ်ႉ မႃးၺႃးၵၼ်ၼႂ်းမိူင်းတႆး သမ်ႉၵႂႃႇဢဝ်ၵႂၢမ်းမၢၼ်ႈလၢတ်ႈတေႃႇၵၼ်ၶႃႈမႄႈ။ ဢဝ်ၵႂၢမ်းမၢၼ်ႈၼႆႉ ပဵၼ်ၵႂၢမ်းၵၢင်ပႅတ်ႈ။ ပေႃးၵႂၢမ်းမၢၼ်ႈပဵၼ်ၵႂၢမ်းၵၢင်ၵေႃႈ မိူင်းမၢၼ်ႈၼႆၵေႃႈ ဢၼ်ပိူၼ်ႈဝႃႈမႃးၸိူင်ႉၼႆၵေႃႈ ဢမ်ႇၽိတ်းယဝ်ႉ။ ၶႅင်ႈလႄႈပဵၼ်မိူင်းမၢၼ်ႈဢႃႈ။ တွၼ်ႈတႃႇဢဝ်ၵႂၢမ်း ႁဝ်းၵေႃႉၽႃႇသႃႇ ႁဝ်းၵေႃႉၶိူဝ်းသေ မႃးလၢတ်ႈတေႃႇၵၼ်ၼၼ်ႉ ႁဝ်းၵႂႃႇဢဝ်ၵႂၢမ်းမၢၼ်ႈမႃးလၢတ်ႈတေႃႇၵၼ်ၼႃႇ။ ၵမ်းၼႆႉ ၸၢဝ်းၶိူဝ်းၼႂ်းမိူင်းတႆးတင်းသဵင်ႈၼႆႉ ဢမ်ႇဝႃႈဝႃႉ ဢမ်ႇဝႃႈပဢူဝ်း ဢီႈသင်ယဝ်ႉ ၶႄႇၶၢင်ယၢင်းတႆး တႃႇတေတႅမ်ႈလိၵ်ႈ ႁႂ်ႈပေႃးပွင်ႇၵၼ်ၼၼ်ႉၵေႃႈ ၸွင်ႇဢဝ်လိၵ်ႈတႆးႁဝ်းၶႃႈတႅမ်ႈဢဝ်ၶႃႈလႃႇ။ သမ်ႉဢဝ်လိၵ်ႈမၢၼ်ႈတႅမ်ႈၶႃႈၼႃႇ၊ ဢဝ်လိၵ်ႈမၢၼ်ႈတႅမ်ႈလၢတ်ႈတေႃႇၵၼ်ၶႃႈၼႃႇ၊ ဢဝ်လိၵ်ႈမၢၼ်ႈၼၼ်ႉတႅမ်ႈႁႂ်ႈၶဝ်ႈၸႂ်ၵၼ်မႃးၶႃႈၼႃႇ။ ၼႆႉၵေႃႈမိူင်းမၢၼ်ႈ ဢၼ်ဝႃႈၸိူင်ႉၼႆ ဢမ်ႇၽိတ်းဢႃႈ။ ၵူၺ်းၵႃႈ ႁဝ်းၶႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းတိုၵ်ႉယွမ်း ပႆႇယွမ်းႁပ်ႉဝႃႈ ႁဝ်းၼႆႉပႆႇယဵၼ်း ႁဝ်းၼႆႉပႆႇႁၢႆ။ ၵႂၢမ်းတႆးႁဝ်းတိုၵ်ႉမီးယူႇ၊ လိၵ်ႈတႆးႁဝ်းတိုၵ်ႉမီးယူႇ မီးဢေႃႈ။ ၸွင်ႇပိူၼ်ႈသွၼ်ဢဝ်ၶိူဝ်းပိူၼ်ႈ။ ပေႃးလွင်ႈဝႃႈ မူးသိူဝ်းဝႃႈၼႆ ဢၼ်ယူႇၼႂ်းမိူင်းတႆးၼၼ်ႉ ၸွင်ႇၶဝ်ၶႂ်ႈသွၼ်ဢဝ်လိၵ်ႈတႆး၊ ၶဝ်ဢႃႈသွၼ်လိၵ်ႈမၢၼ်ႈ ဢႃႈသွၼ်ၵႂၢမ်းမၢၼ်ႈပႅတ်ႈယဝ်ႉၶႃႈလႃႈ။ သွၼ်လိၵ်ႈလွႆသေ သွၼ်ၵႂၢမ်းမၢၼ်ႈပႅတ်ႈယဝ်ႉၶႃႈလႃႈ။ လူဝ်ႇႁူႉလိၵ်ႈလွႆ လူဝ်ႇႁူႉၵႂၢမ်းမၢၼ်ႈၵေႃႈပေႃး လိၵ်ႈမၢၼ်ႈပေႃး ဝၢင်းၸိူဝ်းၼႆႉၶႃႈၼႃႇ။ ပေႃးပဵၼ်ၸိူဝ်းၼႆႉၼႆ ဢၼ်ဝႃႈႁၢႆ ပဵၼ်ၸိူဝ်းၼႆႉၶႃႈၼေႃႈ။ ၵမ်းၼႆႉ ၸွမ်ပိဝ်တႆးႁဝ်းၼႆၵေႃႈ ပေႃးဝႃႈ တၢင်ႇၸိူဝ်ႉတၢင်ႇၶိူဝ်း သိုပ်ႇၶဝ်ႈမႃးလႆႈလဵဝ်ၵေႃႈ ပိူၼ်ႈတေဢမ်ႇပၼ်ပူၵ်းဢႃႈ။ တႅမ်ႈၶဝ်ႈၵႂႃႇဢွၵ်ႇမႃး မိူင်းတႆး ရၵ်ႉသႃၼႆၵေႃႈ မၼ်းမီးၸိုဝ်ႈမၼ်းၼႃႇ၊ ၸိုဝ်ႈၼႆႉ တႅမ်ႈၶဝ်ႈၵႂႃႇမီးတႃႇသေႇယဝ်ႉ။ ယုမ်ႇယမ်ဝႃႈ ၼႂ်းၵူးၵိူဝ်ႇၼၼ်ႉ ပိူၼ်ႈတေဢမ်ႇလူပ်းဢွၵ်ႇ ပိူၼ်ႈတေဢမ်ႇလူပ်းပႅတ်ႈ မၼ်းတေမီးယူႇ။ ၵူၺ်းၵႃႈ ၶိူဝ်းၵူၼ်းၼႆႉ ဢၼ်ၵူၼ်းယူႇၼႂ်းမိူင်းၼၼ်ႉၼႃႇ ႁိုဝ်ယဝ်ႉလႃႇ လိၵ်ႈႁဝ်း လိၵ်ႈႁဝ်းၵေႃႈ သႂ်ႇသႂ်ႇမႃး ပိူၼ်ႈတေဢမ်ႇပၼ်တႅမ်ႈဢေႃႈ၊ ၵႂၢမ်းႁဝ်းၵေႃႈ သႂ်ႇသႂ်ႇမႃး ပိူၼ်ႈတေဢမ်ႇပၼ်လၢတ်ႈဢေႃႈ။ တီႈၼႆႈ ၸၢင်ႈပဵၼ်လႆႈၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ၼင်ႇႁိုဝ်တေဢမ်ႇပဵၼ်မႃးၸိူဝ်းၼၼ်ႉၼႆ ပုၼ်ႈၽွၼ်းမီးၼိူဝ်ႁူဝ်ဝႃႈ ၽူႈႁဵတ်းၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ဢၼ်ပဵၼ်ၽူႈဢွၼ်ႁူဝ် ၼမ်းၼႃႈတင်းမူတ်းတင်းသဵင်ႈၶႃႈ။ မႂ်ႇသုင်ၶႃႈ။